ဝႆႈၽြႃးၼႆႉ ပႃးၸႂ်ပႃးၶေႃးလီလီၼႃႇ။ သူပ်းႁဝ်းၵေႃႈဝႃႈ ၸႂ်ၵေႃႈပႃး မီးသတိဝႃႈၸွမ်း ၸင်ႇလႆႈၵုသူဝ်ႇ ၺႃႇၼသမ်ႇပယုတ်ႈ။ ဝႃႈသထေး သႃႇထုႁႅင်းၵျႃႉ ၽြႃးပရိပၢၼ်ႇ မီးပႃးၵႆႉမိူဝ်း ၼႆၵႃႈ ၸၵ်းၸႃႇပေႃးလူၺ်းၼႆႉ တၵ်းၶိုၼ်ႈၸဵတ်းတၼ်းၼႆႉ ၸၵ်းၸႃႇၸွတ်ႇတုင်းႁႂ်ႈၶၢႆပေႃးလူၺ်းဢႃႈၼႃႇ ပိူၼ်ႈတၢၼ်းၵေႃႈ မူးပဵၼ် 14000 မႃးၼႆႉ လႆႈလူတ်ႉၶိူင်ႈၵေႃႈ ၵၼ်းသွင်ၵၼ်းၼႆႉၼႃႇ။ ဢၼ်ၵႃႉၶၢႆၶဝ်ႈသွႆးၵေႃႈ ပေႃးဢမ်ႇမီးဢၼ်လဵင်ႉဢႃႈ ဢလူဝ်း ပွၵ်ႈၵေႃႈ ႁိူၼ်းၸူဝ်ႈၽွင်ႈလႃႈ တွင်ႉၵူၼ်းၼႃႇလွၼ်ႉ မႃးၼမ်ၼႃႇလႃႈ ဝႃႈၼႆ ပွႆးဢမ်ႇပဵၼ်ၼႆၵေႃႈ ၼမ်တႄႉၼမ်ဝႃႈ ပွႆးယူၼ်း ပွႆးယူၼ်း မၼ်းလႆႈယူၼ်းမႃးၼမ်ၼႆႉ လူတ်ႉလႆမႃးၸိူင်ႉၼႆ ပဵၼ်ၵူၼ်းလူင်ဢႃႈ လွၼ်ႉလွၼ်ႉမႃးတွၼ်ႈၶမ်ႈၼႆႉၼႃႇ ပဵၼ်ယူၼ်းၶဝ်မႃး ၶဝ်ပွႆးႁဝ်း ၶဝ်ပႆမႃးဢိၵ်ႇပွၵ်ႈလူး ၵေႃႈလႆႈၽႃႇဝၼႃႇ 7 ပီလီလီ တႄႇမိူဝ်ႈႁဝ်းၵႂႃႇတၢင်ႇထီး တႄႇမိူဝ်ႈ ႁူဝ်ပၢင်ႇ တႄႇမိူဝ်ႈပေႃးလႅင်းၼၼ်ႉၼႃႇ 7 ပီလီလီ ႁဝ်းပေႃးထဝ်ႈမၼ်းၵေႃႈၼႆ ၵေႃႈလႆႈၽႃႇဝၼႃႇ ၵူႈၵေႃႉၵူႈၵူၼ်းၼႃႇ တူဝ်ၼိမ် ၸႂ်ၼိမ် ၸိမ်ယၢၼ် ၸင်ႇႁွတ်ႈၼိပ်ႉပၢၼ်ႇ။ ပေႃးႁဝ်းဢမ်ႇႁၵ်ႉတူဝ် ဢမ်ႇႁၵ်ႉၸႂ်ႁဝ်း ဢဝ်ၵႃႈၶဝ်ႈၵႃႈၽၵ်းလီ ထႅမ်သႂ်ႇမၼ်းတိၵ်းတိၵ်း ဝႃႈႁၵ်ႉမၼ်း မၼ်းၸႂ်ၼႆႉ ၶႅၼ်းတွင်ႉၵႅၼ်ႇၼႃႇ ၶႅၼ်းလိူဝ်ၸႂ်ဢႃႈ။ ၵိၼ်တၢၼ်ႇတၢၼ်ႇယႃႇယႃႇၵေႃႈပေႃး ၵိၼ်ၽွင်ႈ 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 လူႇၽွင်ႈ လွင်းၽွင်ႈၼေႃႈ။ ၸႂ်ႁဝ်းၼႆႉၵေႃႈ တေႃႇၼင်ႇၼၼ် ႁဝ်းမေႃတြႃးသိမ်းသွင်ႇဝႆႉ မေႃတြႃးသွၼ်ဝႆႉ မေႃတြႃးသွၼ်မၼ်းၼႆႉ မၼ်းၼုၵ်ႉမၼ်းၼႃၼႃ ၸႂ်ႁဝ်းၼႆႉ ၽြႃးပဵၼ်ၸဝ်ႈပေႃးဝႃႈလူး ဢပုမ်ႇမမႃႇတႅၵ်ႈပၼ် ဢၼ်တၢင်းလႄႇၽႃႇဝၼႃႇၼႆႉ တေႁေႃးတြႃးပွတ်းတွၼ်ႈဢၼ်ၼႆႉ ၽြႃးပဵၼ်ၸဝ်ႈပေႃးဝႃႈၼႆႉ ၵူၼ်းႁဝ်းၼႆႉ ဢိင်တႄႇလႄႇ တႃ ႁူ ၵူႈလင် သူပ်း တူဝ် ႁူဝ်ၸႂ် တင်းသဵင်ႈၼႆႉ တႃႁဝ်းၼႆႉ မိူၼ်ငူးၼႆႉၼႃႇ မီးၼႂ်းပိတၵၢတ်ႈ ၸဝ်ႈပီႈသုၶမ်း ၵႆႉႁေႃးၵျၢင်ႉၵေႃႈ မၢင်ပွၵ်ႈၵေႃႈလိုမ်းၼႃႇ တွင်ႈလိုမ်း တွင်ႈလိုမ်းၼၼ်ႉၼႃႇ။ တႃႁဝ်းမိူၼ်ငူး ႁူႁဝ်းမိူၼ်ၸရၶႄႇ ဝႃႈၼႃႇ။ ၸရၶႄႇၼႆႉ ပဵၼ်ငိူၵ်ႈယူႇၼမ်ႉ။ ၵူႈလင်ၵေႃႈသမ်ႉမိူၼ်ၼူၵ်ႉၼႃႇ သဵဝ်ႈဢၢႆမဵၼ် မၼ်းလူမ်းမႃးတူႇလႃႇ ၸွင်ႇမၼ်းၸိူၵ်ႈႁိုဝ် မၼ်းၸိူၵ်ႈၼႃႇ မၼ်းၶႂ်ႈၵႂႃႇၼူမ် သဵဝ်ႈဢၢႆႁွမ် မွၵ်ႇႁွမ်မၼ်း တီႈၵႆၵႆ တီႈလူမ်းထူဝ်း လူမ်းထွင်ႈၶႅမ်ႉၶႅမ်ႉ။ သူပ်းလိၼ်ႉႁဝ်းသမ်ႉပဵၼ်ႁၢင်ႈၼႃႇ မိူၼ်ၸိူင်ႉမႃဝၢၼ်ႈၼၼ်ႉၼႃႇ ၵမ်းၵမ်းၵႂႃႇတီႈၽင်ပွႆး ပိူၼ်ႈၸၢၵ်ႇၵႃႉၼႆႉ တီႈတီႈၵေႃႈၵိၼ် ပေႃးဢိမ်ႇပေႃးဢိူဝ်ႇ ပႆလႄႈမႃးၼွၼ်းၽိုဝ်ႇပၼ်ၼၼ်ႉ မႃးၼွၼ်းပွႆႇၶီႈပုမ် ၽြႃးၵေႃႈဝႆႈၼႆႉၼႃႇ။ ပေႃးတၼ်းပိူၼ်ႈလဵင်ႉမူ မၼ်းၵေႃႈၵိၼ်ပႆ 7-8 ဝၢၼ်ႇ ပေႃးလွင်ႈၼႆႉၵိၼ် 9 ဝၢၼ်ႇၼႆ လူၵ်ႈၶဝ်ႈသွႆး။ ပီႈၼွင်ႉၶႄႇ ပီႈၼွင်ႉတႆးတႄႉ မူမၼ်းၵေႃႈလႆႈ 10 ဝၢၼ်ႇ မူမၼ်းၼႃႇ ၵိၼ်တႄႉၵိၼ်ဝႃႈ ၵိၼ်တႄႉတႄႉလႃႈ ပေႃးၵိၼ်လႆႈတႄႉ ယႃႇပေမႃးပိူဝ်ႈၼႂ်းပၢင်ပွႆးၵေႃႈယဝ်ႉၼေႃႈ။ ႁွင်ႈၼမ်ႉမီးၵႆ ဢၼ်ၼၢမ်ႇသၢမ်သႃႇ ၸႂ်ႈႁိုဝ် ၵူၼ်းလၢႆဝၢၼ်ႈလၢႆမိူင်း ၶႂ်ႈႁႂ်ႈဝႃႈ တၢမ်ၸေႇတၼႃႇသူလႃႈ မၼ်းၸၢင်ႈႁၢမ်ႈၵၼ်ၼႃႇ။ မၼ်းမီးပလိၵ်ႈ မၼ်းပွင်ႇတူဝ်သလၢၵ်ႇၵဝ်ႉ မၼ်းယင်းပွင်ႇၸႂ်ႁူႉၸွမ်းၵေႃႈ ၵူၼ်းထဝ်ႈဢႃႈလႄႈၼေႃႈ။ ဝႃႈထဝ်ႈမႃးမိူၼ်လူတ်ႉၵႃးယွၵ်းၼၼ်ႉၼႃႇ။ မိူဝ်ႈၼႆႉ ပႆႇသမ်ႉဝႃႈ ၵႃးလူတ်ႉယွၵ်းၵဝ်ႇ မႃးတၢၼ်းၵၼ်ႉဝႆႉ တၢၼ်းၵူႈဢႃႇယု တီႈၶီႇမႃးဢၢႆသူ မႃးၽၢၼ်ႇၵၼ်ၼႃႇ ပိူၼ်ႈမႃးတၢၼ်းၵမ်ႉဢႃႇယု ယင်းဢေႃႈ။ ပဵၼ်ၶွင်ၶၼ်ဝၼ်းၵိူတ်ႇလႄႈဝႃႈ သိုဝ်ႉမႃး 60,000 ငိုၼ်းထႆး မႃးမႄးသဵင်ႈ 180,000 ဝႃႈ။ ထမ်ႇမေႃးသင်ႇၶေႃး ဢၼ်မႂ်ႇၵေႃႈ မႃးတၢၼ်းၼႃႇ ပိူၼ်ႈၸႂ်လိူဝ်ၵဝ်ထဝ်ႈ သမ်ႉလူတ်ႉထဝ်ႈ မႃးတၢၼ်းထႅင်ႈ လူတ်ႉမႂ်ႇမႃးတၢၼ်း သိုဝ်ႉ 60,000 ၼၼ်ႉ လုမ်းလႃး မၼ်းလႆႈသဵင်ႈ 180,000 ၼႃႇ မႂ်းယင်းဢႃႈ မႃးတၢၼ်းၵေႃႈလႆႈ ၵုသူဝ်ႇၵေႃႈလႆႈ ၵေႃႈဢဝ်ဝႆႉ ဝႆႉၸႂ်ၵေႃႈ မၼ်းသူၼ်ပိူၼ်ႈႁႂ်ႈႁၢင်ႈၵေႃႈယဝ်ႉ ၵူႈပွၵ်ႈၵေႃႈ ယင်းပႆတိၼ် မႂ်းၵီႈၶီႇႁွႆး မၼ်းၵေႃႈ ၸဝ်ႈ မၼ်းလႆႈၶီႇလူတ်ႉၶီႇၵႃး ပႆၸွမ်းႁွႆး ႁဝ်းၶီႇၵူႈၵၢၼ်းၼႃႇ လူတ်ႉပႆမႃးၸိူင်ႉၼႆ ၼၢႆးၶဝ်ၶီႇၵူႈၵၢၼ်းၼႃႇ ၶီႇၸွမ်းႁွႆးမၼ်းၼႃႇ လူတ်ႉလူင်ၵေႃႈလႆႈၶီႇ လူတ်ႉဢွၼ်ႇၵေႃႈလႆႈၶီႇ ယဵပ်ႇႁွႆးမၼ်း ၶီႇႁွႆးမၼ်း ယဵပ်ႇၶီႇႁွႆးမၼ်းမႃးၼေႃႈ ႁွႆးလေႃႉၵေႃႈၶီႇ လူတ်ႉၵေႃႈၶီႇ သူၶီႇဢဝ်မႃးၼႆႉ ဢူဝ်း ၶီႇလူတ်ႉမႃးၼမ် မႃးၼမ်ၸႂ် ၼႆဝႃႈ ပူႇယွင်ႇၵေႃႉၼိုင်ႈၼႃႇ မီးပူႇပူး ပူႇပူးမိူင်းၽူင်းၵူၼ်းၼႃႇ ပူႇပူးထဝ်ႈၼၼ်ႉၼႃႇ မၼ်းၶီႇႁၢင်ႈမႃး ပူႇပူးၼႃႇ ဢူဝ်း ၶီႇလူတ်ႉမႃးၼမ်ၼႃႇ ပဵၼ် 10 ၵၼ်း 20 ၵၼ်း ပေႃးၼႆ လူတ်ႉထႆၵေႃႈ ၵဝ်လႆႈၶီႇ လူတ်ႉၶိူင်ႈၵေႃႈၶီႇ မႃးၶီႇမႃးတႄႉ လူတ်ႉဢမ်ႇႁၼ်ၼႂ်းၵၢၼ်း ၶီႇႁွႆးမႃး ပူႇပူး တၢႆၵႂႃႇႁိုင်ဢႃႈသေ ၸိူင်ႉၼၼ်ၼႆႉ ႁဝ်းႁႃးသတၵ်ႉၵႃႇၼႆႉ လူဝ်ႇမီးသတိ မီးသတိယဝ်ႉ လူဝ်ႇမီးပၺ်ႇၺႃႇ မၢင်ၵေႃႉမီးသတိၼမ် မၢင်ၵေႃႉသမ်ႉပၺ်ႇၺႃႇသမ်ႉမီး မၢင်ၵေႃႉပၺ်ႇၺႃႇၼမ် သတိဢမ်ႇမီးၼႆႉ ၸဝ်ႈဝုၼ်းၸုမ်ႉၼႆႉ ႁဝ်းႁူႉတူဝ်ႁဝ်း ပၺ်ႇၺႃႇသမ်ႉ ၶႂ်ႈၼမ်လိူဝ်သတိၼိုင်ႈ မၢင်ပွၵ်ႈၶႂ်ႈလုတ်ႈၶႂ်ႈလွႆးၵႂႃႇ ၶႂ်ႈလၢတ်ႈၵႂႃႇၵေႃႈလၢတ်ႈၵူႈမဵဝ်း ၶူးသႃႇမၼ်းတူဝ်တၢင်းၼႂ်းမၼ်းသူဢမ်ႇႁၼ် ၼင်ႈတုၵ်းသုၵ်းတူဝ် တူဝ်ၼိူဝ်ႉတူဝ်ၼင်ၼႆႉ ၽႂ်ၼႆႉႁၼ်မူတ်း တၢင်းၼႂ်းပဵၼ်ၽႂ်တႄႉၼႆႉ သူဢမ်ႇႁူႉ ပဵၼ်တူဝ်ယုပ်ႈတူဝ်ၼၢမ်ႇၼၼ်ႉၵေႃႈ ပဵၼ်တူဝ်တြႃး ႁဝ်းလႆႈၵျၢင်ႉလႆႈၵမ်မႃးၼႆႉၵေႃႈ ၸိူင်ႉၼၼ်ၼႆႉ ႁဝ်းႁႃးသတၵ်ႉၵႃႇ တေလႆႈဢဝ်တြႃးၼႆႉၵေႃႈ ထႅမ်ၶဝ်ႈသႂ်ႇမၼ်းတိၵ်းတိၵ်း ပေႃးႁၵ်ႉၸဝ်ႈၵဝ်ႇမၼ်း လူဝ်ႇၵျၢင်ႉၵမ်တြႃး ၽႃႇဝၼႃႇ ႁႂ်ႈလႆႈပူၼ်ႉတုၵ်ႉၶ ၼႂ်းၶၢဝ်းတၢင်းသမ်ႇသရႃႇ ၵိူတ်ႇထဝ်ႈၸဵပ်းပဵၼ်တၢႆၼႆႉ မၼ်းလီဢိမ်ႇၼႃႇ မၼ်းလီပိူဝ်ႇၼႃႇ ၵမ်ႇမႁၢမ်ႇၵေႃႉၼႆႉၵႂႃႇ ၵမ်ႇမႁၢမ်ႇၵေႃႉၼၼ်ႉၵႂႃႇ ၼင်ႇ ၵႂႃႇပႃႇႁဵဝ်ႈတိၵ်းတိၵ်း။ ပီႈၼွင်ႉသၢႆၸိူဝ်ႉၶႆႈႁဝ်းၵေႃႈ တၢႆၵႂႃႇၼမ်ၼႃႇ ၼႃႇယဝ်ႉ။ ႁဝ်းၵေႃႈ ဝၼ်းၸဝ်ႉၸဝ်ႉဢႃႈ တေလႆႈတၢႆၼဝ်ႈၶဝ်ႈလိၼ် ပိူၼ်ႈတေဢဝ်ႁဝ်းမိူဝ်းၶဝ်ႈၼႂ်းၶုမ်လိၼ် ပိူၼ်ႈတေဢဝ်ႁဝ်းမိူဝ်းၸုတ်ႇၽဝ်ပႅတ်ႈယဝ်ႉ။ ၸိူဝ်းပဵၼ်လိၼ်ၼမ်ႉၾႆးလူမ်း မိူဝ်ႈမၼ်းယင်းမီးတူဝ်မီးၸႂ်ၼႆႉ ဢဝ်တြႃးလီတြႃးမျၢတ်ႈ ထႅမ်သႂ်ႇ ထႅမ်သႂ်ႇဢွမ်ထၢတ်ႈမၼ်းၼႆႉ တီႈမႃးယဝ်ႉ။ မိူဝ်ႈၽုၵ်ႈၸဝ်ႉၸဝ်ႉ ၵၢင်ၼႂ်ၸဝ်ႉလဵဝ်မႃးၵႂႃႇ လႆႈတၼ်းတၢင်ႇသွမ်းတေႃႇၼေႃႈ။ သႃႇထုၵႃႈလႄႈ သွမ်းတေႃႇၽြႃးၸဝ်ႈ မႃးၸႂ်ႁႂ်ႈလႅၼ်ႈၼေႃႈ မွၵ်ႇၵၢင်ႇပၢင်းဢႃႈ။ ယဝ်ႉၵေႃႈ လၢႆးၵၢၼ်ႁဝ်းမိူဝ်ႈၼႆႉ ၶူးဝႃးႁုင်းၶဝ် တင်းမိူင်းၽူင်း မႃးၸဵၼ်းၸႃးႁဵတ်း မၼ်းႁဵတ်းတၢင်းလင်ၽြႃးၼႆႉ မၼ်းၶႂ်ႈၶႅမ်ႉၼေႃႈ။ ႁဝ်းႁဵတ်းတၢင်းၼႃႈ မၢင်ၵေႃႉႁဵတ်းတၢင်းလင်ဝႆႉၼႃႇ၊ တၢင်းၼႃႈၵေႃႈလူဝ်ႇႁဵတ်းလီ တၢင်းလင်ၵေႃႈလူဝ်ႇႁဵတ်းလီၼႃႇ။ မၢင်ၵေႃႉသမ်ႉဝႃႈ တိတ်းၶမ်းလင်ၽြႃးၸဝ်ႈလီ ၼႆၼႃႇ။ မၢင်ၵေႃႉတိတ်းတၢင်းၼႃႈလီ ပိူၼ်ႈလႆႈႁၼ်ႁဝ်းၼႆ ၶႂ်ႈလႆႈၼႃႈလႆႈတႃ။ မၢင်ၵေႃႉ ပေႃးပိူၼ်ႈလူႇပိူၼ်ႈတၢၼ်းၼႃႇ ပိူၼ်ႈၵဝ်ႇၸိုဝ်ႈၵဝ်ႇသဵင်ၵေႃႈဢမ်ႇလူဝ်ႇ တၢၼ်ႇလီတၢၼ်း 5 ဝၢတ်ႇ ၵေႃႈတၢၼ်း 2 ဝၢတ်ႇၵေႃႈၼႆႉ တၢၼ်ႇလီတၢၼ်း 100 ၵေႃႈသႂ်ႇ 20 ၼႆၼႃႇ။ ပိူၼ်ႈမွၵ်ႇၸိုဝ်ႈ မွၵ်ႇၸိုဝ်ႈ မွၵ်ႇသဵင် ဢဝ်လူး ပိူၼ်ႈႁူႉၽီႁူႉ ပိူၼ်ႈႁၼ်မူတ်းဢႃႈ ပေႃးလႆႈလူႇလႆႈတၢၼ်းၼေႃႈ။ ပွႆးပၢင်ၼႆႉၼႆ ႁိုဝ်ဝႃႈၸိူင်ႉၼၼ်ၼႃႇ ပေႃးမၢႆၸိုဝ်ႈမၢႆသဵင်မႃး သုၵ်ႉသၵ်ႉၼႃႇႁိမ်ၵၼ်။ မိူဝ်ႈၽုၵ်ႈၵေႃႈမၢႆလႄႈ ၶႂ်ႈမၢႆတႄႉၵေႃႈ ၵေႃႈမၢႆတီႈၼိုင်ႈ ၵေႃႈလွင်းတီႈၼိုင်ႈ ၵႃႈၼၼ်ႉလီ။ ၼႆႉမၢႆတီႈၼၼ်ႈ လွင်းတီႈၼၼ်ႈ သုၵ်ႉသၵ်ႉၸႂ် သုၵ်ႉသၵ်ႉတႃ ၵူၼ်းၼမ်ၼႃႇ ပေႃးတၼ်းမူတ်းတၼ်းပူၵ်း ၽႂ်ပဵၼ်မၢႆၽႂ်ၼေႃႈ။ ၵေႃႈတေႁဝ်းၵေႃႈႁႃပႃ တွႆႇထၢင်ႇထၢင်ႇ ၵေႃႈတေမိူဝ်းႁႃပႃၼႃႇ ၽီတွင်းဝႆႉၼႃႇ ၽႂ်မၢႆၵေႃႈ လၵ်ႉသွတ်ႇသႅတ်ႇၵၢင်ၽႂ်မၼ်းၼႃႇ။ ၽယႃးမုၼ်ၸဝ်ႈသမ်ႉပွင် ႁဵတ်းလပ်းတႃၸင်းသေ ဝႃႈမုၼ်ၸဝ်ႈၼၼ်ႉၵေႃႈ ၸင်းၼႃႇ ႁႃပႃၵႅၼ်ၼႃႇ ၼႆမႃးၼႆႉ။ ၼၼ်ႉလႆႈမႅင်းၵႅၼ် ၼႆမၢင်ႁဝ်း။ ပေႃးမီးမုၼ်ၸဝ်ႈသမ်ႉ လႆႈပေႃးတၢႆမႃးသမ်ႉ ၵုသလထမ်ႇမွႆး ဢၵုသလထမ်ႇမႃး သမ်ႉမႃးၼၼ်ႉၼႃႇ။ ထမ်းပႆထမ်းမႃး ဢဝ်တူၺ်းၸဝ်ႈၵႂႃႇပၼ်ပွၼ်းမႃးၼႆႉ သုၵ်ႉသၵ်ႉတႄႉလႄႈ မိူင်းၵူၼ်းၵၢင်ၼႆႉ လီၵေႃႈမီးတီႈမိူင်းၵူၼ်းၵၢင်ၼႆႉ ႁၢႆႉမီးမိူင်းၵူၼ်းၵၢင်ၼႆႉဢႃႈ။ ၽြႃးပဵၼ်ၸဝ်ႈ ပေႃးဢမ်ႇၶႂ်ႈမႃး ပေႃးမိူင်းၼိပ်ႉပၢၼ်ႇၼၼ်ႉ ၸိူင်ႉၼၼ်ၼႆႉ ၶမ်ႈၶိုၼ်းမိူဝ်ႈၼႆႉ ဝၼ်းၼႆႉၼႆႉ ပဵၼ်ဝၼ်းဢွင်ႇပွႆး ပဵၼ်ဝၼ်းထွတ်ႈဝၼ်းမျၢတ်ႈ ဝၼ်းယႂ်ႇ ဝၼ်းလူင် ဝၼ်းႁူင် ဝၼ်းႁၢင်ႈ ႁဝ်းလႆႈတၢၼ်းၵျွင်းလူင်။ တၢၼ်းၵျွင်းၵေႃႈ ယူႇၼႂ်းယၢတ်ႇၵူၺ်း တေမိူဝ်းတီႈပုၼ်ႉသမ်ႉ ၵူၼ်းပိူၼ်ႈၵေႃႈ ယဵပ်ႇၵၼ်တၢႆ ပေႃးထႅင်ႈဢႃႈ။ ၸၢင်ႈမိူဝ်း ၸၢင်ႈႁိုဝ် ယူႇၼႂ်းယၢတ်ႇၼႆႉ ၽီႁၼ်ၵူၼ်းႁၼ်မူတ်းဢႃႈ။ ႁဝ်းႁႂ်ႈလူႇႁဝ်းတၢၼ်း ယၢတ်ႇၼမ်ႉပၼ် မႄႈၸဝ်ႈ ၽူႈယႂ်ႇၶုၼ်ႁေႃၶမ်း တီႈမႃးယူႇလွႆတုင်းၼၼ်ႉၼႃႇ တီႈၼိူဝ်ႁေႃၼၼ်ႉ ႁဝ်းၸဝ်ႈဝုၼ်းၸုမ်ႉလႆႈမိူဝ်ႈ ပူၼ်ႉမႃးလႆႈ ဢၼ်ၼၼ်ႉ 10 ပီပၢႆၼႆႉ မိူဝ်ႈမၼ်းၸဝ်ႈသဵင်ႈၼွၼ်းၽႄးၼႆႉ ၵႂႃႇယႃႉပွၵ်ႈၼိုင်ႈ ၵႂႃႇယႃႉမၼ်းၸဝ်ႈလႄႈၶိုၼ်း မိူၼ်ပီႈမိူၼ်ၼွင်ႉၵၼ်ၼႆႉ တူင်ႉတၵ်ႉ ႁၵ်ႉႁွမ်ႁွတ်ႈၼႃႇ မိူၼ်လုၵ်ႈမိူၼ်လၢၼ် ႁဝ်းၵေႃႈလႆႈယၢတ်ႇၼမ်ႉ။ သမ်ႉပီၵၢႆၼႆႉ သမ်ႉမႅၼ်ႈဝၼ်းထီႉ 2 ၵေႃႈ မိူဝ်ႈဝႃးၼႆႉၼေႃႈ ဝၼ်းထီႉ 2 ၼေႃႈ သမ်ႉမႅၼ်ႈၶွပ်ႈၶူပ်ႇ မႄႈ ၼႆႉ ပီႈၼၢင်းသဵင်ႈၵႂႃႇ သူမ်တဵတ်ႉၽြႃးပဵၼ်ၼၢင်းထိူဝ်းၼႆႉ မိူဝ်ႈၼႆႉ တေဢဝ်ထမ်းၵႂၢမ်းထႆးမႃးဢၢၼ်ႇဢိတ်းၼိုင်ႈ။ မၼ်းပဵၼ်ထမ်း မၼ်းၼႃႇၵေႃႈ ပႄႇပဵၼ်ၵႂၢမ်းတႆး မၼ်းပဵၼ်ထမ်းတိုၵ်ႉလမ်ႇၵမ်ႇၽီႇၼႃႇ လုၵ်ႈဢွၼ်ႇယူဝ်းယူဝ်းၼႆႉ မူႇယူဝ်း ဢၼ်ၸၢတ်ႈပႆၸၢတ်ႈသဵင်ႈ လုၵ်ႈဢွၼ်ႇဢၼ်ၵျၢင်ႉၵမ်တြႃးၼႆႉ ၶႂ်ႈၶူဝ်သေႁဝ်းၵေႃႈ ပေႃးတၼ်းပိူၼ်ႈ တဵတ်းတိင်ႇပၼ်ၵႆႉၽင်ၼၼ်ႉၼႃႇ ႁူႉလိူင်ႈ ပီႈသေႇပႄႉႁဵတ်းမႃးၼၼ်ႉ မိူဝ်ႈဢဝ်မႃးလႄႈ ထမ်းဢၼ်ၼၼ်ႉ မီးလႄႈ မႁႃႇဝုၼ်ႇဢဝ်မႃး ဢၼ်တီႈဝႃႈ ထမ်ႇမထၢတ်ႈ ထမ်ႇမၸၢတ်ႈ မီးၼႂ်းထူင်သူဢဝ်မႃး ၵမ်းႁဝ်းတေဢၢၼ်ႇပၼ်ပီႈၼွင်ႉထႆးၵေႃႈ ၵူဝ်ပီႈၼွင်ႉထႆးလိုပ်ႈတႆးႁဝ်းပႅတ်ႈၼေႃႈ။ တူၺ်းလူး မိူင်းႁဝ်းတႄႉတႄႉ ဢဝ်တႆးမႃးထူမ်ႈႁူဝ်ၼႆႉ ၸဝ်ႈမုၼ်ၸုမ်ႉၼႆႉ ၼႆႉတႄႉဝႃႈၼႃႇ မႃးယဵပ်ႇႁူဝ်မူတ်း။ လႄႈမၼ်းပေႃးၶႅမ်ႉ မဵတ်ႉတႃႇၽဵင်ႇၽဵင်ႇၼေႃႈ။ ၵေႃႈဝႃႈ ၸၢတ်ႈၵွၼ်ႇႁဝ်းလႆႈပဵၼ်တႆး တႆးလႅင် တႆးလိူၼ် တႆးလၢဝ် လႆႈပဵၼ်တႆးႁူၺ်ႈတႆး ၸုၵ်းထွမ်ႇတြႃးၵေႃႈလႆႈယူႇၼေႃႈ မိူၼ်ၸဝ်ႈလင်ႇၵႃႇၼေႃႈ။ တေဢၢၼ်ႇပဵၼ်ၽႃႇသႃႇထႆးယဝ်ႉ သမ်ႉတေႁႂ်ႈၸဝ်ႈလုၵ်ႈႁၵ်ႉႁဝ်းပႃးၼႆႉၼႃႇ ၸိုဝ်ႈၸဝ်ႈပဵင်းဢွႆႈၼႆႉ ၸိုဝ်ႈတႄႉဝႃႈ ၸဝ်ႈၸၼ်ႇတႃႉဝၢင်ႇသူဝ်ႇၼႆႉႁႃႉ မိူဝ်ႈၵေႃႈ ၸၼ်ႇတႃႉဝၢင်ႇသူဝ်ႇ သမ်ႉမႃးထႅင်ႈ မၼ်းမေႃၼႆႉ တၢင်ႇၸိုဝ်ႈမႂ်ႇလႄႈၸဝ်ႈ တၢင်ႇၸိုဝ်ႈမႂ်ႇ ၸဝ်ႈဢုတ်ႉတမၶၼ်ႇထီႇၼႆႉၼေႃႈ တၢင်ႇၸိုဝ်ႈဝၼ်းၼၼ်ႉမိူဝ်ႈ ၸဝ်ႈဢုတ်ႉတမၶၼ်ႇထီႇၼႆႉၼႃႇ မၼ်းၶၼ်ႇထီႇတေႃႇမိူင်းပေႃးလႅင်းၼႃႇ လႄႈထွမ်ႇၵႂၢမ်းထႆးၼိုင်ႈၼေႃႈ ၸုၵ်းထွမ်ႇ တေႃႇသူတေယိူၼ်ႉလႆႈ ယိူၼ်ႉလႆႈၶႃႈ။ ဢၼ်ၼႆႉၶႅပ်း ဢၼ်ၼႆႉႁဝ်းဢမ်ႇၸႅၵ်ႇဢႃႈ ပီႈၼွင်ႉတႆးႁဝ်းၼႆႉ မၼ်းၵႂႃႇတူၺ်းႁၢင်ႈဢႃႈ သိၵ်ႇပႅတ်ႈဝႆႉဢႃႈ။ ပုင်ႇၸဝ်ႈဝုၼ်းၸုမ်ႉၼႆႉ မီးတီႈတီႈလႂ်ၼေႃႈ ၵႂႃႇတိုၵ်းလဝ်ႈပဵတ်းလဝ်ႈၵႆႇ သႂ်ႇသမႃး ၽႅဝ်ၶွၵ်ႈၵႆႇပုၼ်ႉၼႃႇ။ ဢဝ်ပႂ်ႉၵႆႇ မိူဝ်ႈၵႆႇ မိူဝ်ႈၵႆႇၼၢဝ်ဝႃႈၼေႃႈ ၵႆႇမိူင်းၽူင်း ၼႂ်းႁူၺ်ႈ ၼႆႉလႄႈ ၶွၵ်ႈဝူဝ်းၶဝ်ၼႆႉ ၶွၵ်ႈဝူဝ်းပူႇလူင်ၵီႈ ပုၼ်ႉၼႃႇ မီးၽႅဝ်ၶွၵ်ႈဝူဝ်းၶႅပ်းၵႆႇပုၼ်ႉၼႃႇ။ ၸင်ႇဝႃႈ ပုင်ႇဝႃႈ ၶႂ်ႈယဵပ်ႇၵေႃႈယဵပ်ႇ ၶႂ်ႈယမ်ၵေႃႈယမ် ၵႆႇမိူင်းပဵင်းသမ်ႉ ပုၼ်ႉၼၢၼ်းယွင်ႇ ဝၼ်းၼိုင်ႈသမ်ႉ ၸုတ်ႇၾႆးၵၼ်ဝႃႈ ၸဝ်ႈမုၼ်ၸုမ်ႉ မၼ်းၸႂ်လီ ၸုတ်ႇၾႆး မၼ်းမိူဝ်းၼိပ်ႉပၢၼ်ႇႁေ ၸင်ႇဝႃႈ ၵဝ်ၶႅၼ်းၶႂ်ႈမိူဝ်းဝႆးဝႆး ၼိပ်ႉပၢၼ်ႇလႆႈၼႆ။ ပုၼ်ႉၼၢၼ်းၼႃႇ မူၺ်း ယူႇတင်းၸဵတ်းလၵ်း ပုၼ်ႉၼၢၼ်း ၸုတ်ႇၾႆးမႃးၵၼ်တေႃႇ မိူဝ်ႈသိုၼ်း ပဵၼ်ႁၢင်ႈ မႃးၶႂ်ႈၸုတ်ႇ ၸုတ်ႇတူဝ်တႄႉၼႆႉ မႃးၵေႃႈ ဝႃႈၼႆ။ ယူႇထၢင်ႇမၼ်းၼႃႇ တူဝ်တႄႉ ၶႂ်ႈၸုတ်ႇမၼ်းၼႆႉ မိူဝ်ႈၽုၵ်ႈဢႃႈ ၼႆ ပုၼ်ႈၼႃႈၼၼ်ႉ ၵႆႉမူႇသေမီး ပဵၼ်ပီႈၼွင်ႉႁဝ်းၵေႃႈသေ ပီႈၼွင်ႉမႁႃဝူင်း မိူင်းပူး မိူင်းပဵင်းၼႆႉ ဢၢၼ်ႇႁင်းဢေႈ ဢၢၼ်ႇပဵၼ်ၵႂၢမ်းထႆးၼေႃႈ လႄႈ ၸဝ်ႈလုၵ်ႈမုၼ်း ၸဝ်ႈမေႃတူၺ်းၼႆႉ တေသွၼ်သူလူဝ်ႇ သွၼ်လိၵ်ႈတႆးဢေႃႈ။ လိၵ်ႈတႆးလူင်မႄႈလႂ် လိၵ်ႈတႆးဢၼ်မိူဝ်ႈဝႃး ယႃႇၸဝ်ႈဝၢင်းၵမ်း ၸရေးပၼ်ႇတ မိူင်းပဵင်းမႃးႁေႃးၼႃႇ ႁေႃးတေႃႇမိူင်းၽလႅင်းၼႆႉ မိူဝ်ႈၼႆႉ ပေႃးဢဝ်ၶၼ်ထီႇဢဝ်ၼႃႇ ၶၼ်ၵုမႃႉၶၼ်ထီႇမႃး ႁႄႉပတ်ႉပွႆးပတ်ႉလၢမ်းတင်းၶိုၼ်းၼႃႇ။ မိူဝ်ႈၼႆႉ ႁဝ်းႁေႃးၵႂၢမ်းထႆး ၵူဝ်ထႆးဢဝ်လိူဝ်ၽႃႈပႅတ်ႈ။ မိူဝ်ႈဝႃး ၸဝ်ႈမိူင်းပိူၼ်ႈဝႃႈ ၸဝ်ႈဝုၼ်းၸုမ်ႉ ၼႂ်းမၼ်းလႆႈပတ်ႉပရၸမ်တူဝ်ယဝ်ႉလူး ပဵၼ်ၵူၼ်းထႆး 100% ၼႃႇ ဝႃႈၼႆဝႃႈ။ ၵေႃႈႁဝ်းဢမ်ႇၵိူတ်ႇၼႆႁႃႉၼႆ ၵိူတ်ႇတႄႉၵိူတ်ႇ မၼ်းၵေႃႈယူႇမိူင်းၽမႃႉႁိုင်ၼႃႇလူး 29 30 ပီၼႆၼႃႇဝႃႈ။ ထဵင်ၵၼ်ၵႂႃႇထဵင်ၵၼ်မႃး ယွမ်းၵၢၼ်ႉၶဝ်တႄႉ ႁဝ်းၵႂႃႇယူႇမိူင်းတႆးႁိုင်ၼႃႇ ငိူဝ်ႈတႄႉငိူဝ်ႈဝႃႈၼႆၼေႃႈ ငိူဝ်ႈတႄႉငိူဝ်ႈ ၵေႃႈၵုသူဝ်ႇမီးၸၢတ်ႈၵွၼ်ႇၼႆမိူဝ်း မဵတ်ႉတႃႇပၼ်ၵူႈတႃႉၵူႈတီႈၼၼ်ႉၼႃႇ လႄႈၶဝ်ဢမ်ႇႁဵတ်းပတ်ႉပႆပၼ်ႁဝ်း ၵေႃႈဢမ်ႇႁဵတ်းမိူဝ်ႈသိုၼ်းၼႆဝႃႈ။ သမ်ႉပိူၼ်ႈမိူဝ်းတိူဝ်ႉထီႇၵၼ်တင်းမိူင်း သမ်ႉဝႃႈထႅင်ႈဢႃႈ သုၵ်ႉသၵ်ႉယႂ်ႇ ယႃႇပေၵႂႃႇသႂ်ႇလဵၵ်ႉသႂ်ႇထီႇၼႃႇ သုင်သွင်လႆႈ သႂ်ႇသွင်လုမ်း မိူဝ်ႈၼႆႉၵေႃႈဢမ်ႇလႆႈ မိူဝ်ႈၽုၵ်ႈၵေႃႈဢမ်ႇလႆႈ ဢမ်ႇလႆႈမွင်းလႆႈ လႆႈသမ်ႉႁႆႈ ဢမ်ႇလႆႈသမ်ႉႁႆႈ ၼၼ်ႉၼႃႇ။ မၼ်းၵေႃႈထုၵ်ႇႁူၺ်ၼႆႉ ဢမ်ႇတၼ်းလႆႈၸၢႆႇလူး တူၵ်းၸႂ်ႁႆႈၼႆႉ ဢဝ်မၢၵ်ႇဢူပ်းတၢႆယဝ်ႉၼႃႇ တၼ်းလႆႈၸၢႆႇ ဝၢတ်ႇၵေႃႈမီး မိူင်းထႆးၼႆႉ 70 လၢၼ်ႉၼႆဝႃႇ။ လႄႈ မိူဝ်ႈၼႆႉၼႆႉ ပၼ်ၶၢဝ်ႇငၢဝ်းလီ ၽြႃးသဵင်ႁဝ်းၵႂႃႇတၢင်ႇဢၼေႇၵၸႃႇ မိူဝ်ႈၸဝ်ႉၼႆႉ ၶႂ်ႈၶိူဝ်းၼိုင်ႈ ၽြႃးသဵင်ၶဵဝ်ၼႆႉ ပိူၼ်ႈတေမိူဝ်းမိူင်းၶႅၼ်ႇၼႃႇတႃႇ ရႃးၶႃးမၼ်းတူၵ်းယူႇ 42 လၢၼ်ႉ ဝႃႈၼၼ်။ 42 လၢၼ်ႉ တႄႉတႄႉ မၼ်းမီးလၢၼ်ႉၼႃႈၽၢၵ်ႇ ၵေႃႈပိူၼ်ႈပႅတ်ႈႁဝ်း ႁူဝ်ပႅတ်ႈပိူၼ်ႈ ၽြႃးသူႇၵၼ်ၼၼ်ႉ တႃႇ 42 လၢၼ်ႉ ၵႃႈၵႄႈမၼ်းၵေႃႈၼႆႉၼႃႇ ႁၢင်ႈၵႃႈႁိုဝ်ႁူဝ် လႄႈယွၼ်းပုၵ်းၸွမ်ၼႆႉ ဢမ်ႇလႆႈ ဢဝ်မႃးၽၢၵ်ႇသူၵၼ်ၼႆ ၼႆဝႃႈ ဢဝ်မႃးပွမ်ၽူၼ်ၵၼ်ၼႆဝႃႈ ဝႃႈၼႆၵေႃႈလႃႈ ၵၼ်တေႃးလႃႈ ႁဝ်းၵေႃႈတင်ႈဢၼေႇၵၸႃႇပၼ်ၼႆႉ တေမိူဝ်းတၢၼ်းၼႆႉ ၶဝ်တေတၢၼ်းႁဝ်းသူဝႃႈ ဢဝ်ၽြႃးဢတုၼႆႉပၼ် ၸႂ်သႅင် ၽြႃးၼႆႉ ယုၵ်ႉထုတေႃႇဢတု ပဵၼ်ဢၼ် သိမွင်းဢႃႈ ပဵၼ်ဢၼ်မေႃ သိမွင်းၼႆႉ ပဵၼ်ၵႂၢမ်းလၢဝ်းၼေႃႈ။ သိမွင်းၼႆႉ ပဵၼ်ပိရမိတ်ႉၼႆသေ ၵႂၢမ်းလၢဝ်း သိမွင်းၼႆႉ တွႆႇမွင်းဢႃႈ မၼ်းၸဝ်ႈၼႆႉ ပဵၼ်သိမွင်းၼႆႉ ပဵၼ်ပိရမိတ်ႉ ၶဝ်ပိရမိတ်ႉတေႃႇလွင်ႈ ဢၼ်ယၢဝ်းၼႃႇၼေႃႈ။ ၼင်ႈဢီႈႁိုဝ်ၵူၼ်း တွပ်ႇထွမ်ႇတြႃး ၼင်ႈလႄႈၵေႃႈလႆႈ ၼင်ႈထႅင်ႈ ၼင်ႈလီလီ ယႃႇပေ ၼင်ႈလွႆးလွႆးၵေႃႈ ၼင်ႈလွႆးလွႆး ယႃႇပေပၼ်ဢမူၺ်ႇဢွၵ်ႇၵေႃႈယဝ်ႉဢႃႈ ဢမူၺ်ႇၶဝ်ႈမူၺ်ႇမၼ်းၼႃႇ ၵူတ်းၵၼ်ဝႆႉလီလီ ၶႃႈ။ တႃၽူႈလိူၵ်ႈ လိူမ်ႈလိူၵ်ႈလိူၵ်ႈလိူၵ်ႈတႆး ပိူၼ်ႈၵေႃႈ ဢဝ်ယႃႈၵႄႈလႅၼ်းမႃး ပိူၼ်ႈၵိၼ်ပဵၼ်တူဝ်မႃးသေ ယႃႈတဵမ်လႆႈပဵၼ်မုၼ်ၸဝ်ႈ လႆႈပဵၼ်ၸဝ်ႈသၢင်ႇဢႃႈ မီးတႄႉ ယၢဝ်းၼႃႇၼေႃႈ ၵႂၢမ်းတႆးဢွၵ်ႇၼမ်လိူဝ်ထႆး ၵႂၢမ်းပိူၼ်ႈဢိတ်းလႃႇႁဝ်းဢႃႈ တႃႇလပ်းပၢၵ်ႇမႃးဢိတ်းၼိုင်ႈ ၵမ်းၼႆႉ ပီႈၼွင်ႉထႆးဝႃႈႁိုဝ်ၼၼ်ႉ သူမႃးၸွႆႈဝႃႈလႄႈ လွတ်ႈမႃးၸွႆႈႁေႃႈၵႄႈတၢင်းၼႆႉလႃႈ ႁေႃႈၵႄႈပဵၼ်ၵႂၢမ်းမၢၼ်ႈထႅင်ႈဢႃႈ တႄႉႁဝ်းၵွႆႈၵႂႃႇၸတ်းၵၢၼ်ဝႆႉထႅင်ႈတီႈၼိုင်ႈၵႂႃႇ မၼ်းၵူၼ်းၼေႃႈၵေႃႈမိူၼ်ၵၼ်လူး ၵူၼ်းၼႃၵေႃႈမီးၼႃႇ ၵူၼ်းၼူၵ်ႇၵူၼ်းၼႃၵေႃႈမီး ၵူၼ်းမၢင်ၵေႃႈမီး ၵူၼ်းႁၢႆႉၵေႃႈမီး ၵူၼ်းလီၵေႃႈၼမ် မၼ်းဝႃႈၼၼ်။ ၼႂ်းၶူင်းၵၢင်ၼႆႉ မီးၸဵမ်မဵဝ်း ၽြႃးပဵၼ်ၸဝ်ႈၵေႃႈ မႃးႁၼ်ၼႂ်းမိူင်းၶူင်းၵၢင် ႁၼ်တုၵ်ႉၶၼႆႉ ၸင်ႇမႃးသွၼ်ၽီသင်သေၵူၼ်းၼၼ်ႉၼႃႇ တုၵ်ႉၶသၸ်ႉၸႃႇ ပေႃးမႃးႁၼ်ၼႂ်းမိူင်းၶူင်းၵၢင်ၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈသွၼ် ဢမ်ႇၸၢင်ႈၽူတ်ႇ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထမၵ်ႉၵ မိူင်းၵူၼ်းၶူင်းၵၢင်ၼႆႉ ႁဝ်းလႆႈႁၼ်ၵူၼ်းၵိူတ်ႇ ၵူၼ်းထဝ်ႈ ၵူၼ်းၸဵပ်း ၵူၼ်းပဵၼ် ၵူၼ်းတၢႆ လႆႈႁၼ်တႄႉ။ မိူဝ်ႈၵႃႈႁၼ်ၵေႃႈ ႁၼ်ၵူႈၵေႃႉဢႃႈ။ တႃၼႂ်းမၼ်းႁၼ်ဢႃႈ။ ၵူၼ်းႁဝ်းမၼ်းၸင်ႇပဵၼ်တႃမွတ်ႇလိပ်း တႃၼႂ်းဢမ်ႇႁၼ် တႃၼွၵ်ႈၼႆႉႁၼ်။ ပိူၼ်ႈတၢႆၵေႃႈႁၼ် ဝႃႈတႄႉ ပိူၼ်ႈထဝ်ႈၵေႃႈႁၼ် ပိူၼ်ႈၸဵပ်းၵေႃႈႁၼ် တႃၼႂ်းဢမ်ႇႁၼ်။ ၵွပ်ႈပိူဝ်ႈမၢၵ်ႇတႃတြႃးမၼ်းပွင်ႇ ပေႃးမၢၵ်ႇတႃတြႃးဢမ်ႇပွင်ႇၼႆႉ ပဵၼ်ပူႇယွင်ႇတင်းပိူၼ်ႈတင်းႁဝ်းဢႃႈ။ ပဵၼ်ၵူၼ်းယွင်ႇပၼ်ႇၶိုၼ်ႈပၼ်ႇလူင်း ၵိူတ်ႇၵိူတ်ႇထဝ်ႈထဝ်ႈ ၸဵပ်းၸဵပ်းတၢႆတၢႆ တိၵ်းတိၵ်း တီႈလႂ်ပဵၼ်ပႃႇႁဵဝ်ႈသၢင်းၶႅင်ႁဝ်း ပဵၼ်ပီႈၼွင်ႉ ပဵၼ်ပေႃႈမႄႈႁဝ်း သၢႆၸိူဝ်ႉႁိူဝ်ႇၶႆးႁဝ်း။ ၸိူင်ႉၼၼ် ၶမ်ႈၶိုၼ်းၼႆႉ ၼင်ႇႁိုဝ်လႄႈ တေပဵၼ်ပၢင်ပွႆး ဢၼ်ၶႅမ်ႉလႅပ်ႈ သုတ်းယွတ်ႈထွတ်ႈပၢႆ။ မိူဝ်ႈၽုၵ်ႈၼႆႉ ႁဝ်းၸဝ်ႈၼႆႉၵေႃႈ ၸွမ်းၼင်ႇဢထိထၢၼ်ႇဝႆႉ 20-30 ပီ ပူၼ်ႉမႃးၼၼ်ႉ တႄႇမိူဝ်ႈႁဝ်းယူႇမိူင်းၽူင်းမႃးယဝ်ႉ တႄႇမိူဝ်ႈ ပေႃးလဵၵ်ႉလဵၵ်ႉ ပေႃးၽႅဝ်ဝၼ်းၵိူတ်ႇၼႆႉ ႁဝ်းတေလႆႈဢထိထၢၼ်ႇ မိူၼ်ၸိူင်ႉၵႅင်ႈႁဵတ်းၵႅင်ႈတၢႆၼၼ်ႉ လႆႈၵိၼ်ႁင် လႆႈလၢတ်ႈသင် ပႆတႄႉပႆယူႇ လူႇတၢၼ်းလႆႈယူႇ ယုမ်ႉၶူဝ်လႆႈ တႄႇဝႃႈ ဢမ်ႇလႆႈလၢတ်ႈၵႂၢမ်းၼႃႇ ဢထိထၢၼ်ႇဝႆႉယဝ်ႉသမ်ႉ ဢမ်ႇလႆႈၵိၼ်ၼမ်ႉ ဢမ်ႇလႆႈၵိၼ်ၶဝ်ႈ ဢထိထၢၼ်ႇ ၸုၼသၢၵ်ႈတၢၼ်းၽြႃးပဵၼ်ၸဝ်ႈၼႆႉ မီးဝႆႉ သမ်ႉတေဢမ်ႇလႆႈလၢတ်ႈၵႂၢမ်း ဝၼ်းလဵဝ် ယဝ်ႉၵေႃႈ ပေႃႈမႄႈသတ်ႉထႃးၵဝ်ၸဝ်ႈၶႃႈ ၵူႈၵေႃႉၵူၼ်း ၶႂ်ႈလူႇၶႂ်ႈတၢၼ်း ၶႂ်ႈဝၼ်းၶႂ်ႈဝႆႈၼႆၵေႃႈ တုပီသင်ႇၶႃႇၶဝ်ၸဝ်ႈမီးယူႇ။ ပွႆးပီၼႆႉၼႆႉ ထူးသၢၼ်းပႅၵ်ႇပိူင်ႈတႄႉ ပွႆးၽီပၢင်း လိၵ်ႈတူဝ်ဢမ်ႇပၢင်းၽႂ်ၼႆႉ မႃးၼမ်ၵျႃႉ တွင်ႉပေႃးၶူၼ်ႉဢႃႈ။ ပဵၼ်ပီသုတ်းထၢႆႉ ဢမ်ႇႁူႉၼေႃႈ။ ၽုၵ်ႈမိူဝ်ႈႁိုဝ်ၵေႃႈ တူဝ်ႁႅၼ်းသွမ်း ၸဝ်ႈမုၼ်ၸုမ်ႉၵေႃႈယဝ်ႉ။ မၼ်းယူႇယၢပ်ႇၵိၼ်ယၢပ်ႇ မိူင်းၶူင်းၵၢင် ဢၼ်ၼႆႉ ၼင်ႇႁိုဝ် တေၶႅမ်ႉတေလႅပ်ႈၵႂႃႇ ၼႂ်းၵၢၼ်သႃႇသၼႃႇၼႆႉ သူၸဵၼ်ၸႃးတူၺ်းလႄႈ တေယိုၼ်းယၢဝ်းၶၢဝ်းႁိုင် လုၵ်ႈယိင်းလုၵ်ႈၸၢႆး တင်းၶိင်းတင်းၼၢႆး တင်းပႃႈတင်းမွၼ်ႇ လုၵ်ႈဢွၼ်ႇၵူၼ်းလူင် မဵဝ်းၵၢၼ်လီမီး ၽီသူင်ၽီမၢၼ်းၵေႃႈပေႃႇ ဢၼ်ၸၢမ်းမီး ဢၼ်လီဢမ်ႇပေႃႇ။ ၸဝ်ႈဝုၼ်းၸုမ်ႉၼႆႉ မၼ်းဢမ်ႇၸႂ်ႈပဵၼ်လုၵ်ႈသထေး ဢမ်ႇၸႂ်ႈပဵၼ်လုၵ်ႈၵူၼ်းမီးငိုၼ်းမီးၶမ်း၊ ႁဝ်းပဵၼ်လုၵ်ႈၵူၼ်းၽၢၼ် တဵမ်လဵၵ်ႉတဵမ်လႅင်မႃး၊ ႁဝ်းယႂ်ႇမႃးၸွမ်းၵုသူဝ်ႇ တဵမ်လဵၵ်ႉမႃး တဵမ်ဢသၢၵ်ႈၵေႃႈလဵၵ်ႉလဵၵ်ႉ မႃးတေႃႇဝၼ်းမိူဝ်ႈၼႆႉ။ ဢၼ်လီၵေႃႈမီး ဢၼ်ၸႃႉၵေႃႈမီး ၸႃႉသၢၼ်မိူင်းယွင်ၵူၼ်းၵဝ်ႇ၊ ဢၼ်ႁဝ်းႁၢႆႉၵေႃႈမီးယူႇ၊ ဢမ်ႇၸႂ်ႈဢမ်ႇမီး လေႃးၽ တေႃးသ မႃးမီးမူတ်း။ ၵူၺ်းၵႃႈႁဝ်းၼႆႉ သူးတွင်းမႃးသွတ်ႇၽီသွတ်ႇၵူၼ်းပႃးၼိုင်ႈ ပဵၼ်ၸဝ်ႈႁိူဝ်း ႁၢပ်ႇၼၵ်းဢိတ်းၼိုင်ႈ ဢမ်ႇၸႂ်ႈၸိူဝ်းၵေႃႈလႆႈၶၼ်ႇတီႇပႃႇရမီႇ ၶၢမ်ႇဝူတ်ႈၶၢမ်ႇတၢမ်ႇ ၽီသၢင်သတ်းၵူၼ်း ဢၢင်ႈၼႆႉဢၢင်ႈပၢႆႈၵႂႃႇႁိုင်ယဝ်ႉ၊ ဢမ်ႇၶႂ်ႈယူႇၼႂ်းမိူင်းၵူၼ်းၵၢင်၊ ဢမ်ႇၶႂ်ႈယူႇတီႈမိူင်းၼႆႉ၊ ၶႂ်ႈၵႂႃႇယူႇတၢင်ႇတီႈတၢင်ႇတၢင်း တီႈၵတ်းၵတ်းယဵၼ်ယဵၼ် ၽႃႇဝၼႃႇၼႂ်းထမ်ႈၼႂ်းႁူးပီၼႃႈၼႆႉ တေဢထိထၢၼ်ႇယူႇ 3 ပီ။ ဢွၵ်ႇမႃးယႃႉၽႂ်ၼႃႇ ၵိၼ်ၵေႃႈၵိၼ်ယူႇၼၼ်ႉ ၽႃႇဝၼႃႇၼၼ်ႉၼႃႇ။ ၽႂ်သူးတွင်းဢထိထၢၼ်ႇ ပေႃးႁွတ်ႈဝၼ်းၵိူတ်ႇမႃးၵေႃႈ သွတ်ႇသႅတ်ႇလူႇတၢၼ်းၵေႃႈ ၽႂ်ၵေႃႈမၼ်းၼႃႇ။ ဝၼ်းၵိူတ်ႇၼႆႉ ဢမ်ႇလမ်ႇလွင်ႈ ဝၼ်းတၢႆလမ်ႇလွင်ႈ။ ၵိူတ်ႇမႃးယဝ်ႉၼႆႉ ယဝ်ႉလူး ပေႃးႁဝ်းတေတၢႆမႃးၼႆႉ ႁဝ်းၸွင်ႇမီးၶွင်လီဝႆႉ မီးသဵင်လီဝႆႉၼႂ်းၸႂ်ၼႆႉ တေတၢႆၵႂႃႇငရၢႆးလွၼ်ႉလွၼ်ႉၼၼ်ႉၼႃႇ။ သူပ်းဢမ်ႇလီၵႂႃႇငရၢႆး တူဝ်ဢမ်ႇလီၵႂႃႇငရၢႆး ၸႂ်ဢမ်ႇလီၵႂႃႇငရၢႆး။ ဢၼ်ၼႆႉ ႁဝ်းႁႃးသတၵႃႇၼႆႉ လူဝ်ႇထိင်းတူဝ်ထိင်းၸႂ် သတိၽႂ်ၽႂ်မၼ်းမၼ်း။ ဢၼ်ပူၼ်ႉမႃးၼၼ်ႉ ၽႂ်လႆႈႁဵတ်းမိူၵ်ႈႁဵတ်းလိူင်ႈ ဢၼ်မီးဢဝိၸ်ႉၸႃႇတၼ်ႇႁႃႇ ဢၼ်ႁဝ်းဢမ်ႇလႆႈလၵ်းလႆႈလႅမ် လႆႈႁဵတ်းၵၢၼ်ဢၵုသူဝ်ႇ ၵၢၼ်တူတ်ႈၵၢၼ်ပၢပ်ႇ လႆႈတၢပ်ႇမႃးၵူႈလဵၼ်းၵူႈလၢႆး ထိုဝ်ၶေႃးပဵတ်းၶေႃးၵႆႇ လႆႈတၢပ်ႇလဝ်ႈတၢပ်ႇယႃႈ ထိုဝ်ၶေႃးပဵတ်းၶေႃးၵႆႇ ႁႆႇမႃးၵူႈလဵၼ်းၵူႈလၢႆး ၸိူဝ်းၼၼ်ႉတႄႉ ယဝ်ႉၵေႃႈယဝ်ႉၵႂႃႇ ယႃႇပေၶူပ်းၸႂ်လႄႈမၼ်းၼႆႉ ယွၼ်းပူႇၸေႃႇၵၼ်ႇတေႃး ၽြႃးပဵၼ်ၸဝ်ႈ ယွၼ်းႁဵတ်းလီႁဵတ်းမျၢတ်ႈ ယွၼ်းႁႂ်ႈလုၵ်ႈႁၵ်ႉၽြႃးပဵၼ်ၸဝ်ႈ တင်ႈၸႂ်တင်ႈၶေႃး မႂ်ႇပီမႂ်ႇ ႁဵတ်းၵၢၼ်လီၵၢၼ်မျၢတ်ႈ ၽႂ်ၽႂ်မၼ်းမၼ်း ႁႂ်ႈတေလႆႈပူၼ်ႉတုၵ်ႉ ၸဵမ်ဢဝ်သူၵဝ်ႁဝ်းႁႃးၸဝ်ႈၶႃႈ တင်းသဵင်ႈၼုမ်ႇထဝ်ႈၸဝ်ႈၶႃႈ။ ႁဝ်းတေယူႇထႅင်ႈလၢႆဝၼ်း ဢမ်ႇႁူႉ ဢသၢၵ်ႈႁဝ်းၼႆႉ ဢမ်ႇၸွမ်းႁူႉလႆႈ ဢၵျွင်းမူႇၽုၵ်ႈႁဝ်းတၢႆၵေႃႈဢမ်ႇႁူႉ မိူဝ်ႈၵေႃႈဢမ်ႇႁူႉ။ ၸိူင်ႉၼၼ် လွင်ႈလီၼႆႉ ႁဵတ်းဝႆးဝႆးလႃႈ မၼ်းတိုၼ်းပဵၼ်ၵၢၼ်လီၵပ်းတူဝ်ၽႂ်တူဝ်မၼ်း။ ၽႂ်ဢမ်ႇႁဵတ်းၽိူဝ်ႇၵၼ်လႆႈ ၽူဝ်မေးပီႈၼွင်ႉ ဢမ်ႇႁဵတ်းပၼ်လႆႈ။ ႁဝ်းႁႃးလူဝ်ႇႁဵတ်းဢဝ်ၵူၺ်း ၵၢၼ်ၵုသူဝ်ႇၼႃႈပုၼ်ၼႆႉၼႃႇ ၽႂ်ႁဵတ်းၵေႃႈ မၼ်းလႆႈ ၽႂ်ၶႂ်ႈၵေႃႈ မၼ်းယႃႉ ၽႂ်ၵႂႃႇ မၼ်းႁွတ်ႈၼၼ်ႉ။ လၢတ်ႈတီႈသူပ်းတိၵ်းတိၵ်း တူဝ်ဢမ်ႇၵျၢင်ႉဢမ်ႇၵမ်ၼႆႉ မၼ်းဢမ်ႇႁွတ်ႈလႆႈၵေႃႈ မိူၼ်ၸိူင်ႉႁဝ်းမီးယႃႈယႃလီ ဢမ်ႇၵိၼ်ၼၼ်ႉ ၸဵပ်းတွင်ႉၸဵပ်းသႆႈ ႁူဝ်ၸဵပ်း မၼ်းၵေႃႈဢမ်ႇႁၢႆပွၵ်ႈ။ ဢၼ်ၼႆႉ လၢတ်ႈၵႂၢမ်းတႆးႁမ်ႉၼမ်ၼႆႉၼေႃႈ ဢမ်ႇၸႂ်ႈတႆးသမ်ႉၼမ်လိူဝ် ယူၼ်းလိူဝ်ထႆးၼေႃႈ။ ႁဝ်းၵေႃႈသမ်ႉၵႂႃႇယူႇမိူင်းတႆးႁိုင် ဢဝ်တႆးပဵၼ်ၽႃႇသႃႇၵၢင် မိူင်းထႆးၵေႃႈမႃးယူႇၼမ်ၼႆယဝ်ႉ။ ၵူၺ်းၵႃႈ သူယႃႇမႃးၶိုၼ်းမႃးၶၢင်ႉပွႆး ပေႃးမႃးၶၢင်ႉပွႆးၼႆႉ ပိူၼ်ႈၼႆႉယၢပ်ႇဢဝ်ၵႂႃႇၶၢႆမိူင်းလႄႈ မူႇၸဝ်ႈမူႇၼႃႇ။ ပေႃးဝႃႈပူၼ်ႉပွႆး ပူၼ်ႉတႃႇဝူၼ်ႇ ပူၼ်ႉၽွၼ်း ၸဝ်ႈဝုၼ်းၸုမ်ႉမႃးၵႂႃႇ ၵေႃႉၽၢႆႇၵေႃႉတၢင်းဢၼ်ၼႃႇ ယႃႇပေလိုမ်းလုၵ်ႈလိုမ်းလၢၼ် လိုမ်းလုၵ်ႈလိုမ်းမေး ၵူဝ်ပဵၼ်ၽေးတၢင်းၼႃႈ ဝႃႈၼၼ်။ ၸုင်ၸၼ်ၵၼ် ပွၵ်ႈမိူဝ်းႁေႃမိူဝ်းႁိူၼ်း လီလီငၢမ်းငၢမ်း ၶႂ်ႈၵႂႃႇတၢင်းလႂ်ၵေႃႈ ၵႂႃႇထႅင်ႈၼႃႇ။ ပီၵၢႆၼႆႉ လၼ်ႇၵႂႃႇၽႅဝ်ၸဵင်းမႆႇ ပိူၼ်ႈၵေႃႈယၢပ်ႇၸွမ်းတၢင်းၼၼ်ႉ ပဵၼ်ၽႂ်ၼၼ်ႉ ပဵၼ်ၵမ်းၵိုတ်းသူၼႃႇ ၸဝ်ႈ မႃးပွႆးၸဝ်ႈဝုၼ်းၸုမ်ႉ ပူၼ်ႉၵႂႃႇ ပိူၼ်ႈဢွၵ်ႇလိၵ်ႈသတၢင်းၸႃႇ ပီဢွၼ်ၼႆႉ ဢၼ်ၼၼ်ႉၵေႃႈ ဢမ်ႇလီႁဵတ်းၼေႃႈ။ မႃးပွႆးယဝ်ႉၵေႃႈ ပွၵ်ႈမိူဝ်းႁေႃမိူဝ်းႁိူၼ်း ၶႂ်ႈၵႂႃႇလႂ်ၵေႃႈ ဢဝ်လဵၵ်းမၢတ်ႈလီလီငၢမ်းငၢမ်း ၵႂႃႇၸိုၼ်ႈၸိုၼ်ႈသႂ်သႂ်ၼႆႉ ႁဝ်းဢမ်ႇၸႂ်ႈၵူၼ်းလၵ်ႉၵူၼ်းၸူၼ်ၼေႃႈ ၵႂႃႇလႂ်လႆႈမူတ်းဢႃႈ။ ပဵၼ်ၵူၼ်းလီၼႆႉ ဢမ်ႇလူဝ်ႇဢၢႆပိူၼ်ႈ ပေႃးႁဵတ်းၵၢၼ်လီၵၢၼ်မျၢတ်ႈၼႆႉ ပေႃးႁဵတ်းၵၢၼ်ႁၢႆႉၵေႃႈ ႁဵတ်းၵၢၼ်ႁၢႆႉၼႆႉ သွတ်ႇသႅတ်ႇႁဵတ်းႁင်းၽႂ်မၼ်းၼၼ်ႉၼႃႇ။ ပေႃးႁဵတ်းၵၢၼ်လီၼႆႉတႄႉ ၶႂ်ႈဢၢႆပိူၼ်ႈဢိတ်းဢႃႈ၊ ၶႂ်ႈဝႆႈၽြႃးၵေႃႈဢၢႆ၊ တေဢွၵ်ႇသဵင်ႁႅင်းၵေႃႈဢၢႆ၊ ၶႂ်ႈၵႂႃႇလႂ်ၵေႃႈဢၢႆ၊ တေလွင်းလူႇတၢၼ်း 20 ဝၢတ်ႇၵေႃႈဢၢႆပိူၼ်ႈၼၼ်ႉၼႃႇ။ ၽြႃးပိူၼ်ႈဝႃႈလူး မီးငိုၼ်းၼႂ်းဝၢတ်ႇ ႁွင်ႈၵႂႃႇၼင်ႈတြႃးဝိပသ်သၼႃႇ ယူႇၵၢင်ပၢင်ႇၼႃႇ ၵေႃႈလႆႈၼိပ်ႉပၢၼ်ႇၵေႃႈ ၵူၺ်းၵႃႈ မၼ်းလူဝ်ႇမီးတင်းသၢမ် တႃႇၼလူဝ်ႇမီး သီႇလလူဝ်ႇမီး ၽႃႇဝၼႃႇလူဝ်ႇမီး မီးၵူႈၵေႃႉ။ ႁဝ်းၸဝ်ႈဝုၼ်းၸုမ်ႉၵေႃႈ ဢမ်ႇၸႂ်ႈဝႃႈ ႁဝ်းၼႆႉပဵၼ်ၵူၼ်းလီၵူၼ်းမႅၼ်ႈ ၸဝ်ႈ သူယႃႇပေမႃးယုမ်ႇ ၸဝ်ႈဝုၼ်းၸုမ်ႉ ယုမ်ႇၸဝ်ႈၽြႃးဝႃႈၼႆ။ ၼႂ်းလူၵ်ႈၵမ်ႇၽႃႇၼႆႉ မီးၽႂ်မႅၼ်ႈလိူဝ်ၸဝ်ႈၽြႃးၼႃႇ။ ဢမ်ႇထၢမ်မႃးဢူတ်ႇမႃးဢၢမ်းဝႃႈ ၽႂ်ၼႆႉ ဢမ်ႇဢၢမ်းၼႆၵေႃႈ ဢၢမ်းၸဝ်ႈၽြႃးၵေႃႈယဝ်ႉ။ ၼႂ်းလူၵ်ႈၵမ်ႇၽႃႇၼႆႉၼႃႇ ဢၼ်လီဢၼ်မျၢတ်ႈ မီးၸဝ်ႈၽြႃးၵေႃႈ မီးၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈယင်းဝႃႈ ၵဝ်ပဵၼ်ၽြႃးယဝ်ႉ ႁုပ်ႈလႆႈပလၢင်ႇဝူင်းသႅင်ယဝ်ႉၼႆ ၵဝ်သမ်ႉမီးတီႈၼပ်ႉယမ် မီးတီႈဝႆႈတီႈသႃၼႆႉ ယူႇယၢပ်ႇယူႇၼႆ။ မၼ်းၸဝ်ႈမႃးၶူၼ်ႉၶႆႈတူၺ်း ၼႂ်းလူၵ်ႈၵမ်ႇၽႃႇၼႆႉ ၽႂ်တီႈသုင်လိူဝ်ၵဝ် ဢမ်ႇမီးၽႂ်ထႅင်ႈ ပဵၼ်ၸိၵ်းပဵၼ်ၸွမ်ပိူၼ်ႈ ပဵၼ်ၸိၵ်းပဵၼ်ၸွမ် ထီးသႅင်ထီးၶမ်း ပၼ်ၽီသၢင်သတ်းၵူၼ်းတင်းသဵင်ႈယဝ်ႉ။ သပ်ႉပိၺ်ႇၺုတၺၢၼ်ႇၼႆႉ ဢၼ်ၵဝ်ႁုပ်ႈလႆႈ သၸ်ႉၸႃႇသီႇပႃး ပႄႉယင်းၽီသုင်ၽီမၢၼ်ႇတင်းႁႃႈၼႆႉ ၵိလေႇသမၢၼ်ႇ ၶၼ်ႇထမၢၼ်ႇ မၸ်ႉၸုမၢၼ်ႇ ဢၽိသင်ႇၶႃႇရမၢၼ်ႇၼႆႉၵေႃႈ ပႄႉသဵင်ႈယဝ်ႉၼႆ။ ၵဝ်သမ်ႉတေၵႂႃႇဝႆႈၽႂ် ၼႂ်းမိူင်းၶူင်းၵၢင်ၼႆႉ ၶုၼ်သၢင်ၵေႃႈဢမ်ႇလႆႈဝႆႈ ၶုၼ်ၽီၵေႃႈဢမ်ႇလႆႈဝႆႈ ၵႂႃႇဝႆႈၸဝ်ႈပႃးလႂ်ၵေႃႈဢမ်ႇလႆႈဝႆႈ။ ဢေႃႈ ၵဝ်ႁူႉယဝ်ႉ ၵဝ်ႁူႉယဝ်ႉ ၵဝ်တေဝႆႈတြႃးၵေႃႈယဝ်ႉ။ ၽြႃး 1000000 ပႃးၵေႃႈ ၼပ်ႉထိုဝ်တြႃးၼႆၵေႃႈ တြႃးၵိုဝ်းထမ်ႇမ သၽေႃးသၽႃႇဝ။ ဢၼ်ၵိူတ်ႇမႃး ပေႃႇမႃးၼႂ်းလူၵ်ႈၵမ်ႇၽႃႇ သၸ်ႉၸႃႇသီႇပႃးၼႆႉ တိုၵ်ႉမီးယူႇတႃႇသေႇ။ ၽြႃးပေႃႇဢမ်ႇပေႃႇၵေႃႈ သၸ်ႉၸႃႇၼႆႉပေႃႇတႃႇသေႇၼႆႉ။ ၸဝ်ႈၽြႃးၵေႃးတမၵေႃႈ ယုမ်ႇယမ်တြႃးၼႆႉ ၵဝ်လူဝ်ႇၵျၢင်ႉၵမ်ၸွမ်း ၵဝ်လူဝ်ႇၽႃႇဝၼႃႇ ၼပ်ႉယမ်တြႃးၼႆႉ ၽႂ်ၼပ်ႉယမ်တြႃးၵေႃႈ မိူၼ်ႁၼ်ၸဝ်ႈၽြႃးဝႃႈ။ ယင်းမီးမိူဝ်ႈၼိုင်ႈ ၸဝ်ႈဝၵ်ႉၵလိပႃးၼၼ်ႉ ၸဝ်ႈဝၵ်ႉၵလိၼႆႉ သူၵေႃႈႁူႉလူး ဢၼ်ၼႂ်းလိၵ်ႈၼႂ်းလၢႆး ၵူႈၵေႃႉၵူႈၵူၼ်း။ ၸဝ်ႈဝၵ်ႉၵလိၼႆႉ မၼ်းၼႆႉ ၼပ်ႉယမ်ၽြႃးပဵၼ်ၸဝ်ႈ မၼ်းသမ်ႉၵႂႃႇမဝ်းႁုၼ်ႇ မဝ်းႁၢင်ႈသၢင်ႇထူးၼႃႇ မဝ်းတူဝ် မဝ်းတူဝ်တူႇတူဝ်ၼဝ်ႈ ၽြႃးပဵၼ်ၸဝ်ႈၵေႃႈၼႃႇ ၵႂႃႇတၢင်းလႂ်ၵေႃႈ ၵူဝ်ဢမ်ႇလႆႈႁၼ်ၼႃႈၽြႃးပဵၼ်ၸဝ်ႈ ၵႂႃႇၼင်ႈၼုင်ႈသင်ႇၵၢၼ်းၼႆႉ ယိပ်းၸိင်ႇသင်ႇၵၢၼ်းၼႆႉ ၸွမ်းၽြႃးဢဝ်တႃႇသေႇ လုၵ်ႉၸွမ်းၼင်ႈၸွမ်းပႆၸွမ်းၵႂႃႇ ၸွမ်းၶၼ်ၸဝ်ႈၽြႃးၼၼ်ႉၼႃႇ။ မၼ်းမႃးတိတ်းတီႈ တူဝ်ၼိူဝ်ႉတူဝ်ၼင် ယုၵ်ႉထူးတေႃႇဝႆႉတၢင်းၼွၵ်ႈဝႆႉၼႃႇ။ မီးမိူဝ်ႈၼိုင်ႈဝၼ်းၼိုင်ႈ ၽြႃးပဵၼ်ၸဝ်ႈသုယၢၼ်ႇႁူႉၼေႃႈ ဢေႃႈ ဝၵ်ႉၵလိ ရႁၢၼ်းပႃးၼႆႉ ပေႃးၵေႃႈဢမ်ႇဢီးႁူဝ်မၼ်းပႅတ်ႈၼႆ မၼ်းလႆႈႁၼ်တြႃးဢေႃႈ။ ၽြႃးပဵၼ်ၸဝ်ႈၸင်ႇမႃးဢီးႁူဝ်မၼ်းပႅတ်ႈ ဝၵ်ႉၵလိဢိူၺ်း မိူဝ်းမႃးၼင်ႈယၵ်ႉၼင်ႈတူၺ်း တူဝ်တူႇတူဝ်ၼဝ်ႈ တူဝ်မႃးၶဝ်ႈၵႂႃႇ တူဝ်ၼႆႉ မႃးဢမ်ႇႁၼ်တြႃးၼႆႉ မႃးဢမ်ႇႁၼ်ၵဝ်ၸဝ်ႈၽြႃး မိူဝ်းဢီးႁူဝ်ၵႂႃႇ မိူဝ်းၵႂႃႇလႄႈ ၵႂႃႇလႄႈ ၵႂႃႇႁႃတြႃး ဢၼ်ၵေႃႈသင်ႇၵေႃႈသွၼ် ရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ဢၼိၸ်ႉၸသၸ်ႉၸႃႇတြႃး တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ဢမ်ႇႁၼ်လႆႈတႄႉ ယူႇပဵၼ်ႁဵင်ပီၵေႃႈ ပႅတ်ႈလၢႆမိူၼ်ၵူၼ်းတၢႆၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၵႂႃႇၵႂႃႇၼႆၵေႃႈ မၼ်းၵေႃႈ ၸႂ်လဵၵ်ႉၸႂ်ၼွႆႉ ၵႂႃႇယူႇတီႈလွႆၵိတ်ႉၸၵုတ်ႉတီႈၼိုင်ႈ တီႈမိူဝ်ႈဝႅၼ်တူၵ်းႁူးႁဵဝ်ဢႃႈ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇသုယၢၼ်ႇႁူႉလႄႈ မၼ်းၼႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ မၵ်ႉတႃတြႃး မီးၸိူဝ်ႉၽၼ်းမၼ်းမီးဝႆႉ ထုၵ်ႇၵဝ်လႆႈၶျွတ်ႈ လႆႈမဵတ်ႉတႃႇမၼ်း။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇဢဝ်တၶူဝ်းဢယွင်ႇၼႆႉ မႃးတွၵ်ႇသဵတ်ႇၼႃႈမၼ်းၼႃႇ။ ဝၵ်ႉၵလိဢိူၺ်း မႂ်းယႃႇပေၸႂ်ၼွႆႉ မႂ်းယႃႇပေၸႂ်လဵၵ်ႉလႃႈ၊ မႂ်းယၵ်ႉတူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉ ၵူမ်ႈတူၺ်းၼႃႈၵၢၼ်ၸဝ်ႈၵဝ်ႇမၼ်းတႄႉတႄႉ ယႃႇပေတူၺ်း။ တူတ်ႈပိူၼ်ႈၼႆႉႁၼ်ငၢႆႈ တူတ်ႈၸဝ်ႈၵဝ်ႇမၼ်းဢမ်ႇႁၼ် ၼၼ်ႉဝႃႈၼၼ်ႉၼႃႇ။ တူတ်ႈပိူၼ်ႈၼႆႉ ၵူၼ်းၼၼ်ႉလီ ၵူၼ်းၼၼ်ႉလီ ႁဝ်းၵေႃႈသႄႉသွမ်းသမုၵ်ႉတုၵ်ႉၶ ႁၼ်ငၢႆႈ။ တူတ်ႈၸဝ်ႈၵဝ်ႇမၼ်းလီၼႆႉ ဢမ်ႇႁၼ်။ ႁဝ်းလူဝ်ႇဢဝ်ပိူၼ်ႈပဵၼ်ဢႅပ်ႇၸမ်ႈ ယၵ်ႉတူၺ်းတူဝ်ႁၢင်ႈၸဝ်ႈၵဝ်ႇမၼ်း။ ဢေႃႈ တီႈၼႆႈမၼ်းပဵၼ်မိၼ် ပဵၼ်လမ် ပဵၼ်ဢၼ်လီဢမ်ႇငၢမ်း ပဵၼ်ၵူၼ်ႇ ပဵၼ်ၶီႈၵူမ်ႇၶီႈငၢႆႈၼႆ လူဝ်ႇလၢင်ႉလူဝ်ႇသုၵ်ႈၼႆ ႁဝ်းလူဝ်ႇဢဝ်ပိူၼ်ႈပဵၼ်ဢႅပ်ႇၸမ်ႈ။ ၸဝ်ႈဝုၼ်းၸုမ်ႉၼႆႉ ပေႃးဢမ်ႇလီၼႆ သူႁိသူၼႄ သူဝႃႈ ႁဝ်းၼႆႉၵေႃႈ ယွမ်းႁပ်ႉၶၢမ်ႇ။ ႁဝ်းၼပ်ႉထိုဝ် ၼပ်ႉယမ် ၼမ်ႉၸႂ်သူ ၵူႈၵေႃႉၵူႈၵူၼ်း လုၵ်ႈယိင်းလုၵ်ႈၸၢႆး ဢၼ်မႃးၶဝ်ႈပၢင်ပွႆးၼႆႉၼႃႇ ၼပ်ႉယမ်မူတ်း ဢဝ်ၸဵမ်မႅင်းလႅင်တေႃႇတူဝ်ၸၢင်ႉ ၼပ်ႉယမ်ၼႃႇ။ ႁဝ်းပဵၼ်လုၵ်ႈဢွၼ်ႇၼႆႉ တိုၵ်ႉလိူၼ်ၼႆႉၵေႃႈ ႁဝ်းၵႂႃႇၶုတ်းယႃႈယႃႈသေ ႁဝ်းယင်းလႆႈဝႆႉတိုၵ်ႉလိူၼ်ၼႃႇ ၵၼ်ႇတေႃးလႄႈ တိုၵ်ႉလိူၼ်ၼေႃႈ ၵၼ်ႇတေႃးလႃႈ မူတ်းၼမ်မူတ်းလႅင်ၼႆႉ ပေႃးလႆႈပူႇၸေႃႇၵၼ်ႇတေႃးမၼ်း ပေႃးလႆႈယၢတ်ႇၼမ်ႉပၼ် ဢၼ်ၼၼ်ႉၵေႃႈ ၸိူင်ႉၼၼ်ၼႃႇ။ ႁဝ်းၼပ်ႉယမ်ၼမ်ႉၸႂ် တြႃးၼႆႉၵေႃႈ ယူႇတီႈသတ်းတိရိတ်ႉသၢၼ်ႇၵေႃႈ ၼပ်ႉယမ်မၼ်း။ တြႃးယူႇတီႈလုၵ်ႈဢွၼ်ႇ တေလႆႈဝႆႈမၼ်း။ ၸင်ႇဝႃႈ တြႃးမၼ်းယူႇ ၸဝ်ႈဝုၼ်းၸုမ်ႉ ဢွၼ်ၵၼ်ၵႂႃႇဝႆႈၵႂႃႇသႃ မၼ်းလူၺ်းၵူၼ်းလဵဝ် ၶီႇလူတ်ႉၶီႇၵႃး ၶိုၼ်ႈၶိုၼ်ႈလူင်းလူင်း မီးယူႇၵူၼ်းၼေႃႈ ၶီႇၵေႇ ႁဵတ်ႇတႃႇတႄႉ မီးယူႇၼၼ်ႉၼေႃႈ။ မီးၵူႈမဵဝ်းမဵဝ်းဢႃႈ။ ၶႂ်ႈဝႃႈႁိုဝ်ၵေႃႈ ႁိုဝ်ဝႃႈလႃႈ ႁဝ်းတႄႉ ဢမ်ႇပဵၼ်ႁိုဝ် ႁဝ်းတႄႉယူႇ ၸဝ်ႈဝုၼ်းၸုမ်ႉ ပဵၼ်ၸဝ်ႈဝုၼ်းၸုမ်ႉၼႆဢႃႈ။ ၶမ်းၼႆႉ မၼ်းၵူဝ်မႆႈ ၵူဝ်ၵတ်း တိုၼ်းပဵၼ်ဢၼ်ၼၼ်ႉၼႃႇ။ ၸဝ်ႈဝုၼ်းၸုမ်ႉႁဵတ်းလီ မၼ်းၵေႃႈၵႂႃႇတၢင်းလီ၊ ၸဝ်ႈဝုၼ်းၸုမ်ႉႁဵတ်းႁၢႆႉ မၼ်းၵေႃႈၵႂႃႇငရၢႆးၵေႃႈမၼ်းၼၼ်ႉၼႃႇ။ သူၵေႃႈၵႂႃႇၸွမ်းမၼ်း၊ သူႁဵတ်းႁၢႆႉၵေႃႈ သူၵႂႃႇငရၢႆးၵေႃႈသူၼၼ်ႉၼႃႇ၊ သူႁဵတ်းလီၵေႃႈ သူမိူင်းၽီမိူင်းသူ ၵေႃႈသူၼၼ်ႉၼႃႇ။ ဢၼ်ၼႆႉ ႁဝ်းလၢတ်ႈသိုဝ်ႈသိုဝ်ႈၼေႃႈ၊ ႁၵ်ႉၵၼ် လႄႈလၢတ်ႈၵၼ် တွႆႇၵၼ်၊ မၢင်ၵေႃႉၵေႃႈ ၼွၼ်းဢမ်ႇမီးၽၢၵ်ႇ။ ဢၼ်ၼႆႉ လွင်ႈလီမီး လွင်ႈႁၢႆႉမီး ပွႆးၼႆႉ မၢင်ၵေႃႉမႃးလူ မၢင်ၵေႃႉမႃးလူ မၢင်ၵေႃႉမႃးပွႆး မၢင်ၵေႃႉမႃးပွႆႇ မႃးပွႆႇလုၵ်ႈပွႆႇလၢၼ် ႁွင်ႉႁွင်ႉႁႆႈ ပေႃးၸၢင်ႈပွၵ်ႈႁေႃပွၵ်ႈႁိူၼ်းၼႃႇၼေႃႈ။ ဢၼ်ၼႆႉၵေႃႈမီး မၢင်ၵေႃႉမႃးဢဝ်ပုၼ်ဝႃႈ မၢင်ၵေႃႉမႃးဢဝ်ဢၵုသူဝ်ႇၵေႃႈမီး။ ၸိူင်ႉၼၼ် ပၢင်ပွႆးၼႆႉၼႃႇ မၼ်းတေၶႅမ်ႉလႅပ်ႈၵႂႃႇလီငၢမ်းၼၼ်ႉ ဢွၼ်ၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်သေလႄႈ ၵတ်းၵတ်းယဵၼ်ယဵၼ် မိူဝ်ႈၼႆႉ ဢဝ်သိၼ်ဢဝ်ထမ်း ဢဝ်တြႃး ပွႆးၵွင်ပွႆးမွင်းပွႆး ၸႃႉသႅင်တွႆႇ ၵိင်းၵိင်းၵွင်းၵွင်း မၼ်းတႄႉ မၼ်းပဵၼ်မႃးႁိုင်ၼႆယဝ်ႉဢႃႈ မိုၼ်ႇပီသႅၼ်ပီ ပဵၼ်ၸိူင်ႉၼၼ်ၼႃႇ။ ဢၼ်ပွႆးတြႃး ၵတ်းၵတ်းယဵၼ်ယဵၼ် ယၵ်ႉတူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ ဢၼ်တေဢွၼ်ႁဝ်းလႆႈ ရုပ်ႈၼၢမ်ႇမၼ်းမွတ်ႇယဵၼ်ၵႂႃႇၼၼ်ႉ ထမ်ႇမတႄႇတင်ႈသၼ်ႇထေႇထႅင်ႈ။ ႁဝ်းလႃႇၸဝ်ႈၵဝ်ႇမၼ်း ၵူႈဝၼ်းၵူႈဝၼ်း ၸဝ်ႈၸုမ်ႉမၼ်းငိူဝ်ႈဝႃႈငိူဝ်ႈ ပိူၼ်ႈမိူဝ်းၼိပ်ႉပၢၼ်ႇမူတ်း မၼ်းမိူဝ်းမၼ်းငိူဝ်ႈ မၼ်းၼင်ႈတုၵ်ႉသုၵ်း ၶၢမ်ႇပဵၼ်တုၵ်ႉပဵၼ်ယၢပ်ႇ သွတ်ႇၽီသွတ်ႇၵူၼ်းယူႇ တီႈၼႆႈႁဝ်းသွၼ်ၸဝ်ႈၵဝ်ႇမၼ်း တိၵ်းတိၵ်းၵေႃႈ ၵႂႃႇပႃႇရမီႇပႆႇတဵမ်ပႆႇၵႄႇ ၵိုတ်းတီႈၼိုင်ႈ ႁဝ်းၵေႃႈတေမိူဝ်းပႂ်ႉ မၼ်းသုတ်းယွတ်ႈထွတ်ႈပၢႆၼၼ်ႉ ၸႂ်ႈႁႂ်ႈၸိူင်ႉႁိုဝ်ၼေႃႈ သူၵဝ်ႁဝ်း ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၵေႃႈ မီးၼမ်ႉၸႂ် မီးၸေႇတၼႃႇသတ်ႉထႃႇ မႃးၶဝ်ႈပၢင်ပွႆးႁဝ်း ၸဝ်ႈဝုၼ်းၸုမ်ႉၵေႃႈ ယွၼ်းႁပ်ႉဢဝ်ပဵၼ်လုၵ်ႈယိင်းလုၵ်ႈၸၢႆး ယွၼ်းမဵတ်ႉတႃႇပၼ် ႁႂ်ႈလႆႈယူႇၵတ်းယဵၼ်တူဝ် ၵတ်းယဵၼ်ၸႂ် ၵတ်းယဵၼ်လွတ်ႈၽေးၶဵၼ် ႁႂ်ႈလႆႈႁွတ်ႈၸွတ်ႇထိုင်ဝဵင်းၶမ်း မႁႃႇၼိပ်ႉပၢၼ်ႇ သူးတွင်း ဢၼ်လႂ်မိူၼ်ၼင်ႇဢူၵ်းၼင်ႇၸႂ် ၼႂ်းၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈမီးၶႂ်ႈပဵၼ် လေႃးၵီႇဢုၵ်ႉၸႃႇ လေႃးၵုတ်ႉတရႃႇဢုၵ်ႉၸႃႇ လႆႈတဵမ်ထူၼ်ႈမူၼ်ႈၸႂ် ၽႂ်ၽႂ်မၼ်းမၼ်း ပွၵ်ႈမိူဝ်းႁေႃမိူဝ်းႁိူၼ်းၼႆၵေႃႈ ၶႂ်ႈလႆႈၵတ်းလႆႈယဵၼ် ဢဝ်ၵုသူဝ်ႇမိူဝ်း မႃးၵေႃႈလႆႈၵုသူဝ်ႇမႃး မိူဝ်းၵေႃႈလႆႈၵုသူဝ်ႇမိူဝ်း ပၼ်ပီႈပၼ်ၼွင်ႉ သၢႆၸိူဝ်ႉၶႆႇတြႃး ႁဝ်းလႆႈသင်ႇလႆႈသွၼ်လႆႈလၢတ်ႈၼႆႉ ယႃႇပေတူၵ်းႁူင်ႈတူၵ်းႁၢႆ။ ပေႃးတၢႆၵႂႃႇယဝ်ႉၼႆ တြႃးဢမ်ႇတၢႆၼႃႇ။ ၸဝ်ႈဝုၼ်းၸုမ်ႉတၢႆၵေႃႈ တြႃးဢမ်ႇတၢႆ မီးယူႇၼႂ်းလူၵ်ႈၵမ်ႇၽႃႇၼႆႉယူႇ။ သူတေလၢတ်ႈတြႃးၼႆႉ ၵႂႃႇသင်ႇၵႂႃႇသွၼ်ပီႈၼွင်ႉသႂ်ၸိူဝ်း ၶႂ်ႈပေႃးၽႂ်ၵျၢင်ႉၵမ်ၸွမ်းတြႃးၼႆႉ တေလႆႈပူၼ်ႉတုၵ်ႉၶ ပေႃးၽႂ်ၵျၢင်ႉၵမ်ၸွမ်းၼႆႉ တေလႆႈၶၢမ်ႇတၢမ်ႇၼႂ်းလေႃးၵၼႆႉယဝ်ႉ။ တႃၽီ တႃသၢင် တႃသတ်ႉတဝႃႇ တင်းသဵင်ႈၼႂ်းလေႃးၵၼႆႉ ပိူၼ်ႈႁၼ်ႁဝ်းမူတ်းဢႃႈ၊ ႁဝ်းႁဵတ်းလီႁဵတ်းၸႃႉ ပိူၼ်ႈႁၼ်မူတ်းဢႃႈ။ ႁဝ်းဢမ်ႇသိုင်ႇလႆႈ ပိူၼ်ႈဢမ်ႇႁၼ်ၵေႃႈ ၸဝ်ႈၵဝ်ႇမၼ်းၵွႆး ဢၵုသူဝ်ႇၼႆတႄႉ။ ၸိူင်ႉၼၼ် ႁဝ်းႁႃးသႃႇတၵႃႇ ၵႃႈၸူဝ်ႈ ယင်းပႆႇထိုင်သေႃးတႃႇပၼ်ႇတႄႉၼႆတႄႉ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ မီးမိူၼ်ၵၼ်မူတ်း။ ၵွႆးၵႃႈ ဢူတ်းယိူၼ်ႉၵၼ်ႈၶၼ်ႇထီႇ ၵျၢင်ႉၵမ်တြႃးၽႂ်မၼ်း မိူၼ်တၢင်းႁဝ်းတေတၢႆၼၼ်ႉ ႁႂ်ႈလႆႈၸႂ်ၸပ်းၸႂ်ပႅၼ်ႇ ၵုသူဝ်ႇၼႃႇမုၼ် ၸပ်းၸႂ်ပႅၼ်ႇ ၽြႃးပဵၼ်ၸဝ်ႈႁေ ဢဝ်ၼိပ်ႉပၢၼ်ႇပဵၼ်ဢႃႇယုမ်ႇသေ ၸုၼ်ႉပၼ်မူတ်းမူတ်း။ တၢႆယဝ်ႉ တၢႆၵေႃႈ ပွႆႇမၼ်းတၢႆလီလီငၢမ်းငၢမ်း လပ်းတၢႆ တၢႆၵႂႃႇၼႆၵေႃႈ ယႃႇပေႁႆႈ ယႃႇပေႁွင်ႉ ယႃႇပေႁႆႈ ယႃႇပေ ၼမ်ႉတႃၶီ ၼမ်ႉတႃၶူမ် ၼမ်ႉတႃၽၢၼ်လႆဢွၵ်ႇ ယႃႇပေႁဵတ်းႁႃႈ ႁဵတ်းၼႃႈမႅပ်ႇ ၼႃႈႁၢင်ႈၸႃႉႁၢင်ႈမူၺ်ႇတၢႆ တၢႆႁႂ်ႈမေႃတၢႆ ၵိူတ်ႇႁႂ်ႈမေႃၵိူတ်ႇ ဝႃႈၼၼ်။ မၢင်ၵေႃႉမေႃၵိူတ်ႇ ၼမ်မေႃတၢႆ၊ မၢင်ၵေႃႉမေႃတၢႆ သမ်ႉမေႃၵိူတ်ႇၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ။ မၢင်ၵေႃႉ တူဝ်ပဵၼ်ၵူၼ်း ၸႂ်ပဵၼ်ၽဵတ်ႇ၊ တူဝ်ပဵၼ်ၵူၼ်း ၸႂ်ပဵၼ်ၽီ၊ တူဝ်ပဵၼ်ၵူၼ်း ၸႂ်ပဵၼ်သၢင်၊ တူဝ်ပဵၼ်ၵူၼ်း ၸႂ်ပဵၼ်သတ်းတိရိတ်ႉသၢၼ်ႇ ပဵၼ်မႃပဵၼ်မႅင်းဢႃႈ မၼ်းၼွၼ်းႁႄႉၸွမ်းတၢင်း။ ၸိူင်ႉၼႆၵေႃႈမီးၼႃႇၼေႃႈ၊ ၼွၼ်းႁႄႉၼွၼ်းႁႆ ယဝ်ႉၵေႃႈ ၵိၼ်လဝ်ႈမဝ်းယႃႈၵေႃႈမီးၼႃႇ။ ၸိူင်ႉၼႆ ႁဝ်းႁႃးသႃႇတၵႃႇ တူဝ်ၸဝ်ႈၵဝ်ႇမၼ်းႁၵ်ႉ ၸဝ်ႈၵဝ်ႇမၼ်းၽႂ်တေမႃးႁၵ်ႉ၊ တူဝ်ၸဝ်ႈၵဝ်ႇမၼ်းသွၼ် ၸဝ်ႈၵဝ်ႇမၼ်းၽႂ်တေမႃးသွၼ်၊ ၸဝ်ႈၵဝ်ႇမၼ်းဢဵၼ်းလူ ၸဝ်ႈၵဝ်ႇမၼ်းၽႂ်တေမႃးဢဵၼ်းလူ။ ႁဝ်းဢမ်ႇၵိၼ်ၶဝ်ႈ မိူဝ်ႈလႂ်တေဢိမ်ႇလႃႇ၊ ပေႃးၸဝ်ႈၵဝ်ႇမၼ်းၵိၼ် ႁႂ်ႈပိူၼ်ႈၵိၼ်တၢင်ႁဝ်း မၼ်းဢမ်ႇဢိမ်ႇႁေပွၵ်ႈ။ ၵုသူဝ်ႇၼႃႇမုၼ်ၵေႃႈ ၸိူင်ႉၼၼ်ယဝ်ႉ။ တြႃးၼၼ်ႉ ဢၼ်ဝႃႈၸဵမ်း ဢၼ်ဝႃႈဝၢၼ် ဝႃႈႁွမ်ၼၼ်ႉ ပေႃးႁဝ်းဢမ်ႇၵိၼ်ၸဵမ်း ၸိမ်းဢဝ်ႁင်းၵူၺ်း မိူၼ်ၸိူင်ႉဢရသႃႇၼမ်ႉၽိုင်ႈၼၼ်ႉၼႃႇ ဝၢၼ်ၸိူင်ႉႁိုဝ်ၼႆ ပေႃးႁဝ်းၵိၼ်ၼႃႇ ၸင်ႇႁူႉ။ ၸင်ႇၼၼ် ၶမ်ႈၶိုၼ်းၼႆႉၼႆၵေႃႈ ပဵၼ်ၶိုၼ်းသုတ်းထၢႆႉၼႆ လၢတ်ႈၼမ်ၼႆႉၼိုင်ႈ လၢတ်ႈၼမ်ၵေႃႈ ၶမ်ၸႂ်လၢတ်ႈၵေႇ မီးသရေႇ ႁဝ်းၼႆႉၵေႃႈ လၢတ်ႈသိုဝ်ႈ ၽႃႇမႆႉဝႄႈတႃ လီၵေႃႈပဵၼ်လီ ႁၢႆႉၵေႃႈပဵၼ်ႁၢႆႉ။ ပေႃးဝႃႈဢမ်ႇလီမႃးၼႆတႄႉ ႁဝ်းၸဝ်ႈဝုၼ်းၸုမ်ႉၼႆတႄႉ ပီႈၼွင်ႉသၢႆၸိူဝ်ႉၶႆႈၵေႃႈ ယဝ်ႉတၢႆၵေႃႈ မိူဝ်းၽဝ်ၵၼ်ၼႃႇ လၢတ်ႈသိုဝ်ႈသိုဝ်ႈ။ ပေႃးဝႃႈမၼ်းလီၼႆၵေႃႈ တိုၵ်ႉဝႃႈ ယုၵ်ႉယွင်ႈႁွင်ႈသုင် တူၺ်းတေႃႇတဝ်ႈသုတ်းယွတ်ႈ ႁွတ်ႈပၢႆ တေႃႇႁွတ်ႈဝဵင်းၶမ်း မႃးၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်းၵေႃႈ ၵမ်ႉၸၢင်ႈၸုၼ်ႉပႅတ်ႈလႆႈ ဢၼ်ႁဝ်းလႆႈလူၼ်ႉလႆႈလိူဝ်သူ လူၺ်ႈၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ၸၢတ်ႈၵွၼ်ႇၵေႃႈလီ ၸၢတ်ႈၼႆႉၵေႃႈလီ ယွၼ်းဢၶႂၢင်ႉ ပၼ်ႁဝ်းၸဝ်ႈ ယဝ်ႉၵေႃႈ ႁဝ်းလႆႈလူၼ်ႉလႆႈလိူဝ်သူၵေႃႈ သူၶႅၼ်းတေႃႈဢၶႂၢင်ႉ ဢၼ်သူဢမ်ႇဢၶႂၢင်ႉၼႆၵေႃႈ ဢပျၢတ်ႈဢၵုသူဝ်ႇၼႆႉ ၵူဝ်မၼ်းၸပ်းၸွမ်းၵႂႃႇတၢင်းၼႃႈ ႁဝ်းလႆႈလူၼ်ႉလႆႈလိူဝ် လႆႈၽိတ်းလႆႈပိူင်ႈၵၼ် ၸွမ်းႁူႉၵၼ် လႆႈပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ လႆႈၵိူတ်ႇလႆႈပဵၼ်လႆႈတၢႆ ၼႂ်းၶၢဝ်းတၢင်းသမ်ႇသရႃႇ ပဵၼ်ယိင်းပဵၼ်ၸၢႆး ပဵၼ်ပီႈပဵၼ်ၼွင်ႉၵၼ်ၼႆႉ ၼပ်ႉဢမ်ႇလႆႈ ၶႂ်ႈဢမ်ႇယႃႉ ၸင်ႇမႃးယႃႉၵၼ်ၼႃႇ။ ၸွင်ႇႁဝ်းႁွင်ႉသူမႃးပွႆးၵေႃႈ ဢမ်ႇၸႂ်ႈလူး မႃးႁွင်ႉမႃးႁႆႈမႃးလိူတ်ႇၵၼ် မၢင်ၵေႃႉဢမ်ႇလႆႈၵိၼ်ၶဝ်ႈၵေႃႈမီးၼေႃႈ။ ဢူတ်းဢဝ်လႃႈ လႆႈၵုသူဝ်ႇၵေႃႈယဝ်ႉၵႃႈ လႆႈမိူဝ်ႈၼႆႉ ဢၼႃႇတႄႉတႄႉ ၽႃႈႁူမ်ႇၸႅၵ်ႇၵေႃႈ ဢမ်ႇၸႂ်ႈၵၼ်လႆႈၼေႃႈ။ ပီၼႃႈ ၽႃႉမႂ်ႇမႃး ပေႃးလႆႈႁဵတ်းပွႆးတၢင်ႇထီးၵွင်းမူးလူင် ပေႃးဢမ်ႇလူႉသေဝႆႉတၢႆသေၸိုဝ်ႈ တေႁဵတ်းၵွင်းမူးလူင် 38 ဝႃးၼႆႉ ပေႃးမၼ်းတၼ်းယဝ်ႉ ဢမ်ႇတၼ်းယဝ်ႉ ပေႃးဢမ်ႇယဝ်ႉ လုၵ်ႈလၢၼ်တေမႃးႁဵတ်းသိုပ်ႇၵႂႃႇ။ ႁဝ်းတႄႉ ဢမ်ႇၸႂ်ႈၸပ်းၸႂ်ပႅၼ်းသင် ဢမ်ႇၸႂ်ႈၵျွင်းႁဝ်း ဢမ်ႇၸႂ်ႈဝတ်ႉႁဝ်းၼႆႉ တီႈယူႇႁဝ်းၼႆႉ ပဵၼ်တီႈထမ်ႈပုၼ်ႉ။ ဢၼ်ၼၼ်ႉၵေႃႈ မဵတ်ႉတႃႇၵၼ်ၼႆႉ ႁႂ်ႈလႆႈၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈႁွတ်ႈၸွတ်ႇထိုင် ဝဵင်းၶမ်းမႁႃၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၸဵမ်မၼ်းၵေႃႉမႃး ၵေႃႉမႃးတင်းသဵင်ႈ ႁႂ်ႈႁွတ်ႈဝဵင်းတဵင်ႈၶေႇမႃႇ ဢသင်ႇၵတထၢတ်ႈ မိူင်းဢၼ်ၵဵပ်းထဝ်ႈဢမ်ႇတၢႆ မိူင်းဢၼ်လႆႈၼွၼ်းငၢႆပဵၼ်ယေႃးၵႃႇ မိူင်းဢမ်ႇလႆႈႁၼ်တုၵ်ႉၶ ၼႂ်းသင်ႇသရႃႇတင်းသဵင်ႈ ဝဵင်းတဵင်ႈ ဢသင်ႇၵတထၢတ်ႈ ၵူႈၵေႃႉၵူၼ်း သေၵမ်းလူၺ်ႈတႃႉၼေႃႈ ၼိပ်ႉပႃႇၼ ပၸ်ႉၸယေႃး ႁေႃးတု။ တေႃႈၼႆႉ ႁဝ်းတေလႆႈဝႆႈၽြႃးၵေႃႈ ၽႃႇဝၼႃႇၼၼ်ႉၼႃႇ ႁဵတ်းပွၵ်ႈလဵဝ် မိူၼ်ၸိူင်ႉႁိတ်ႈထုင်းႁဝ်းမီးၼေႃႈ။ ဢၼ်ၸႃႉမီး ပုၼ်ႈၽွၼ်းႁဵတ်းၵၢၼ်ၸိုဝ်ႈၵေႃႈ ၵႂႃႇၼႃႇ ၸႂ်ႈဝႃႈ ပိူၼ်ႈၽၼ်းၼႃႇ ပုၼ်ႈၽွၼ်းပဵၼ်ၵႂၢမ်းတႆးၼိူဝ်ၼႃႇ မီးတႃႇဝူၼ်ႇပုၼ်ႈၽွၼ်းပဵၼ်ၵႂၢမ်းတႆးၵႂၢမ်းမၢၼ်ႈ လေႃးလႄးၵၼ်ၼၼ်ႉ ၵေႃႈပေႃးဝႃႈ တႆးမၼ်းၵိၼ်ၼမ်ႉလၢႆမၢၼ်ႈမႃး ပဵၼ်လၢႆပၢၵ်ႇပီဢႃႈ ၼၼ်ႉၸႂ်ႈ။ ၸဝ်ႈၾႃႉသီႇပေႃႉၶဝ်ၵေႃႈ ၵိၼ်ၵႅမ်ႈမၼ်းတလေးမၼ်းၼႃႇ တိင်ႇပေႃးမိၼ်းၵေႃႈမီး။ ၸိူင်ႉၼၼ်ၼႆႉ တႆးလႄႈမၢၼ်ႈ ၶႄႇလႄႈလၢဝ်း ၵႅဝ်လႄႈလၢဝ်း ၵူႈမဵဝ်းမဵဝ်း ၵူႈၽႃႇသႃႇ ပဵၼ်ၶိူဝ်းလဵဝ်ၵၼ်မူတ်းဢႃႈ။ ၼႂ်းလူၵ်ႈၵမ်ႇၽႃႇ ၵူႈမူႇၸိူဝ်ႉၽႃႇသႃႇလႂ်ၵေႃႈ ႁႂ်ႈလႆႈႁၵ်ႉ ပဵၼ်ပီႈပဵၼ်ၼွင်ႉ ပေႃႈလဵဝ်မႄႈလဵဝ်ၵၼ်။ ႁဝ်းပဵၼ်သႃႇသၼႃႇလဵဝ်ၵၼ် ပဵၼ်သႃႇသၼႃႇၶရိတ်ႉသတႅၼ်ႇၵေႃႈလီ မုသလိမ်ႇၵေႃႈလီ ၵူႈမဵဝ်းမဵဝ်း ၵေႃႈလႃႈၶႃႈ ႁဝ်းၵေႃႈ မဵတ်ႉတႃႇၽဵင်ႇပဵင်းၵၼ်ၼႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ် ၵူႈၵေႃႉၵူၼ်း ႁူဝ်ၸႂ်တဵၼ်ႈ ၸႂ်သၼ်ႇၼႃႇ ၽီၵေႃႈမႃး ၵူၼ်းၵေႃႈမႃးၼေႃႈ မႃးႁူမ်ႈႁဝ်းၵေႃႉလဵဝ် ဢမ်ႇပဵၼ်။ ၵေႃႈၼႆႉၵေႃႈ တိတ်းမုၼ်ၸဝ်ႈတၢင်ႇပႃးၽွင်ႈၼႃႇ တူၼ်မႅတ်ႈမီးၼမ် ၸဝ်ႈလူဝ်ႇပေႃႇမႃးမႂ်ႇ ၽြႃးပီႈလူင်မိူင်းယွင်း ပေႃႇမႃးၼႆႉထႅင်ႈလူး။ ယဝ်ႉသမ်ႉ တူၼ်လီတူၼ်မႅတ်ႈ တူၼ်ဝိသဵတ်ႇ မီးၼမ်ၵျၢင်ႉဢႃႈ ႁဝ်းၼႆႉ တူၼ်ထဝ်ႈဢႃႈ ဢမ်ႇဢဝ်ဢႃႈ ငဝ်ႈမိူဝ်ႈထိူဝ် ငိူဝ်ႈမိူဝ်ႈထဝ်ႈ ႁဝ်းယူႇငိူဝ်ႈ ပဵၼ်ၵူၼ်းငိူဝ်ႈ ငိူဝ်ႈၵူၺ်းႁဝ်းၼႆႉ ၵျၢင်ႉၵမ်ၵႂႃႇလွႆးလွႆး တေလႆႈပူၼ်ႉတုၵ်ႉၵူႈၵမ်းၼိုင်ႈ ပေႃးဢမ်ႇႁဵတ်း ပူၼ်ႉတုၵ်ႉ။ ဢၼ်ၼႆႉ ယွၼ်းသင်ႇၶႂၢမ်းၵေႃႈၼႆၼႃႇ ပေႃးဢမ်ႇပတိပတ်ႉ ပူၼ်ႉတုၵ်ႉ ၽႂ်ၵေႃႈယွမ်း ဝႃႈပိူၼ်ႈဝႃႈႁဝ်း သူၵဝ်ဝႃႈ လုၵ်ႈၵျၢင်ႉၵမ်တြႃး ၵူႈၵေႃႉၵူႈၵူၼ်း မၼ်းၵႂႃႇဢွၵ်ႇမႃးၼမ်ၼႃႇ ဢၼ်လႂ်တႄႉ ဢၼ်လႂ်ၸႅတ်ႈ ဢၼ်လႂ်မၢၼ်ႇႁူႉ။ လႄႈဢၼ်ၼႆႉၼႆႉ ၸဝ်ႈဝုၼ်းၸုမ်ႉလႄႈ ၵႂႃႇလၵ်ႉ ဢမ်ႇၸႂ်ႈၵႂႃႇလိူတ်ႈမႃး ဢမ်ႇၸႂ်ႈၵႂႃႇဢဝ်ၶွင်ၽႂ်မႃး မၢင်ၵေႃႉ ၸဝ်ႈဝုၼ်းၸုမ်ႉ ၸဝ်ႈၵူတ်ႉလူင် ၵႂႃႇလၵ်ႉဢဝ်ၶွင်မိူင်းတႆးမိူင်းမၢၼ်ႈႁဝ်းမႃး မႃးဝႆႉမိူင်းထႆးၼႆ ဝႃႈၼႆၼႆႉ ၵူၼ်းမၼ်းသီသီမေႃမေႃလၢႆလၢႆ ၵူၼ်းယိင်းၵူၼ်းၸၢႆးမိူၼ်ၵၼ်ၼေႃႈ။ မၢင်ၵေႃႉ လုၵ်ႈငရၢႆးမႃးတႄႇၵေႃႈမီးၼႃႇ၊ မၢင်ၵေႃႉ လုၵ်ႈၶုၼ်သၢင်မႃးၵေႃႈမီး။ ၵူၼ်းႁဝ်းပဵၼ်ၵူႈမဵဝ်းမဵဝ်း ဝႃႈၸိူင်ႉႁိုဝ်ၵေႃႈ တိူင်းၶဝ် ႁဵတ်းၸႅင်ႈႁူမ်ႇယိၼ်းၵေႃႈယဝ်ႉ။ ႁဝ်းဢမ်ႇလႆႈလၵ်ႉမႃးၼႆႉ တႄႇမိူဝ်ႈ ၸဝ်ႈဢူႈမုၼ်လူင် ၶွင်ၸဝ်ႈလုၵ်ႈၵၢႆႇၼၼ်ႉ ၶဝ်သဵင်ႈၵႂႃႇ မၼ်းၸဝ်ႈလွၼ်ႉၵႂႃႇယဝ်ႉၼႆ မၼ်းၸဝ်ႈသင်ႇၵႃႇမႆႉ ၸွႆႈတေႃႇဢၼ်ၼႆႉ မၼ်းပဵၼ်ၶဵဝ်ႈ ငႃးၼႆႉ ဢဝ်တၢၼ်းပၼ်လႄႈ ပေႃးၸဝ်ႈတူၼ်လီတူၼ် ၵေႃႈတူၼ်မႅတ်ႈတူၼ်လီမႃးၼၼ်ႉ ႁႂ်ႈမႂ်းလၢၼ်ၼႆႉ ဢဝ်လူႇဢဝ်တၢၼ်းပၼ်ၼႆ ၵေႃႈတူၺ်းမီးၸဝ်ႈဝုၼ်းၸုမ်ႉၵူၺ်း မႂ်းၼႆႉ မၼ်းသင်ႇၽေႃႈၵႃႇမႆႉၼႆႉ ဝၢႆးမၼ်းၸဝ်ႈလွၼ်ႉၼႆႉ ၵေႃႈဢဝ်မႃးၵၢပ်ႈပၼ်ႁဝ်းတီႈၼွင်ၵေႃႈ လၢတ်ႈသိုဝ်ႈသိုဝ်ႈ ၼမ်ႉပိုၼ်းမႃးၼၼ်ႉ ႁဝ်းၵေႃႈဢမ်ႇၶႂ်ႈဢဝ် တူၺ်းမိူၼ်ၵူၼ်းမႃးႁိၼ် ၵူၼ်းဢမ်ႇႁူႉလွင်ႈၼႆႉ ႁဝ်းပဵၼ်မုၼ်ၸဝ်ႈမႃး ဢမ်ႇၶႂ်ႈလႆႈႁၢင်ႈမိူင်းတႆးၼႆႉ ၵေႃႈၶႂ်ႈမႃးမႅတ်ႉတႃႇၽီသၢင်သႅၼ်းၵူၼ်းၵေႃႈ ၼႆႉမႃးတီႈၼွင်ၵေႃႈ ယဝ်ႉၵေႃႈသမ်ႉ မီးထႅင်ႈဢၼ်ၼိုင်ႈ ၶဵဝ်ႈၵဝ်ႉ ၶဵဝ်ႈၵဝ်ႉၽြႃးပဵၼ်ၸဝ်ႈ ယူႇတီႈမိူင်းတၢင်ႉယၢၼ်းၼႃႇ လဵဝ်ယင်းတေမီးယူႇ ၵျွင်းလူင်ၼၼ်ႉၼႃႇ ၵျွင်းလူင်တီႈႁိမ်းၵျွင်းၽြႃးတေႃႇၼႃႇ ၽႂ်ၶႂ်ႈၵႂႃႇဝႆႈၵေႃႈ မိူဝ်းဝႆႈလႆႈ ႁဝ်းၵေႃႈႁဵတ်းၵျွင်းဝႆႉၼၼ်ႉၼႃႇ သိမ်းသွင်ႇဝႆႉတီႈၼၼ်ႈ ဢၼ်ၼႆႉမၼ်းပဵၼ်တီႈထွတ်ႈတီႈမျၢတ်ႈ မၼ်းသိုပ်ႇတၢမ်းလမ်းမႃး တႄႇမိူဝ်ႈၸဝ်ႈၾႃႉမၢၵ်ႇတႃသႅင် ၸဝ်ႈၾႃႉမိူင်းယႆ သိုပ်ႇတၢမ်းမႃး တႄႇမိူဝ်ႈ သိုၵ်းၵမ်ႇၽႃႇထီႉၼိုင်ႈၼႆဝႃႈ ပိူၼ်ႈယႃႇၸဝၢင်ႇမၼ်းတႄႉမႃး သိုပ်ႇမႃးတႄႇမိူဝ်ႈ ၸဝ်ႈၾႃႉမိူင်းတႆး ဢဝ်ၵႂႃႇဝႆႈ လုမ်းပီႇၼီႇၼႆႉၼႃႇ ၵႂႃႇဝႆႈၽြႃးပဵၼ်ၸဝ်ႈယဝ်ႉၼႆႉ ၵႂႃႇဝႆႈၵႃႇသႃႇယဝ်ႉ မိူင်းၶဝ်သမ်ႉပဵၼ်သိုၵ်း သမ်ႉပဵၼ်ၸဝ်ႈႁိၼ်ႇတူႇ ဢမ်ႇၼပ်ႉဢမ်ႇယမ် ဢဝ်ဝႆႉတႂ်ႈသိၼ်ႈတႂ်ႈသိူဝ်ႈတႂ်ႈၶူဝ်းၼႆႉလူး ဢဝ်ယဵတ်ႈတႂ်ႈယဵတ်ႈတိူဝ်ႈ ဢေႃႈ ၶွင်လီၶွင်မႅၼ်ႈၼႆႉ ယွၼ်းၽၢၵ်ႇသူမိူဝ်း မုၼ်ၸဝ်ႈပႃးၼိုင်ႈၼႆႉ ႁဝ်းတေလွၼ်ႉၼႃႇၼႆႉ ဢဝ်ၽၢၵ်ႇၸဝ်ႈၾႃႉမိူဝ်း ႁဝ်းယွၼ်းမိူဝ်းပူႇၸေႃႇယိုမ်ၼႆႉၵေႃႈၼႃႇ ယိုမ်မႃးပူႇၸေႃႇ ပေႃးယိုမ်မႃးပူႇၸေႃႇ မႃးဝႆႉတီႈသီႇပေႃႉယဝ်ႉၼႆႉ ၵမ်းၼႆႉမႃးသမ်ႉ မိူင်းၶဝ်ပဵၼ်သိုၵ်းပဵၼ်သိူဝ်ၼႆႉ ပဵၼ်သိုၵ်းၵၼ်ထီႉၼိုင်ႈၼၼ်ႉၵေႃႈ ဢဝ်ၶဝ်လိုမ်းပႅတ်ႈႁေ ပွၵ်ႈထီႉသွင်မႃး ၶဝ်မႃးပၢင်းပွၵ်ႈၶိုၼ်းၼႃႇ ၵမ်းၼႆႉမႃး ၽိူဝ်ႇမႃးႁၼ်တီႈမိူင်းတႆးႁဝ်း ၼပ်ႉယမ်လီလီငၢမ်းငၢမ်း ဝႆႈသႃလီ ဢမ်ႇဢဝ်ပွၵ်ႈၶိုၼ်းၼႃႇ ဢဝ်ဝႆႉမိူင်းတႆးသူလႄႈ မိူင်းတႆးၵေႃႈ မိူၼ်မိူင်းဢိၼ်ႇတိယ မိူၼ်ၸိူင်ႉမိူင်းၼေႇပေႃးႁဝ်းဝႃႈ ႁဝ်းမေႃမိူဝ်း သူဝႆႈသူသႃ တီႈၼႆႈလႃႈ ၼႂ်းလူၵ်ႈၵမ်ႇၽႃႇၼႆႉ မျၢတ်ႈ ၸွႆႈတေႃႇငႃးသဵင်ႈငႃးၶမ်း ၶဵဝ်ႈၵဝ်ႉၶဵဝ်ႈငႃးၼႆႉ ဢဝ်ဝႆႉၼႆဢႃႈ ၼႆၵေႃႈ သိုပ်ႇတၢမ်းလမ်းမႃး ၽႅဝ်ႁဝ်းၼႆႉ ဢၼ်ၼႆႉ ၶႂ်ႈၼႄပၼ် ပေႃးဢမ်ႇၶႂ်ႈၸိူင်ႉၼႆ သူလုၵ်ႈယိင်းလုၵ်ႈၸၢႆး ၵေႃႈထၢင်ႇဝႃႈ ၵဝ်ၸဝ်ႈ ၵႂႃႇလၵ်ႉဢဝ်မႃး ၵႂႃႇၵူတ်ႉဢဝ်မႃး မေႃၵူတ်ႉၽႂ် ပေႃးဢမ်ႇလႆႈၵိၼ်ၵေႃႈ ယွမ်းၵူတ်ႉဢမ်ႇလႅၼ်ၽႂ် မီးၵႃႈႁိုဝ်ၵိၼ်ၵႃႈၼၼ်ႉ။ ဢၼ်ၼႆႉ မၼ်းပဵၼ်ပႃႇရမီႇ ႁဝ်းၸဝ်ႈၶဝ် မၼ်းထိုၵ်ႈလႆႈဝႆႈလႆႈသႃ ႁဝ်းတၢႆၵႂႃႇၵေႃႈ ဢၼ်ၼႆႉၵေႃႈ ယူႇၵပ်းၵိုၵ်းသႃႇသၼႃႇဝၢၼ်ႈမိူင်း သူတႄႇမိူဝ်းမိူင်းၽူင်းၵေႃႈ ဝၢၼ်ႈမိူင်း တႄႇမိူဝ်းမိူင်းမၢၼ်ႈၵေႃႈ မိူဝ်းလႃႈ တွၼ်ႈလႃႈ သူလုမ်းလႃးၵုမ်ႇၵေႃႈ ဢမ်ႇပဵၼ်သင် ဢဝ်မႃးၶၢမ်ႇ ၽႂ်ဢဝ်မႃးၶၢမ်ႇၼႆ မႃးထူဝ်းလႆႈမိူဝ်း မိူဝ်းၼေႃႈ ႁဵတ်းၸႂ်သုၵ်ႈဝႆႉၵေႃႈလႆႈ မႃးပၢင်းမိူဝ်း ဢမ်ႇဝႃႈႁင်းၼေႃႈ။ ၸင်ႇဝႃႈ ၶႅၼ်းဝႃႈ မႃးပႅတ်ႈဝႆႉၼႂ်းမႃႇလၢႆး ဢမ်ႇၸႂ်ႈၼႃႇ။ မိူဝ်ႈၼႆႉ ဢဝ်ဢၼ်ၸႅတ်ႈမႃးတႄႉတႄႉလႃႈ ဢမ်ႇပႅတ်ႈလႅၼ် ဢၼ်တူႉမၼ်း ပိူၼ်ႈဢဝ်ငႃးၸၢင်ႉႁဵတ်းၵေႃႈမီး တီႈႁိူၼ်းၶုၼ်မၼ်း တီႈႁဝ်းဢဝ်မၢၼ်ႇမႃးထွင်ႇတူၺ်း ပိူၼ်ႈဢဝ်ငႃးၸၢင်ႉႁဵတ်းဢၼ်တူႉၼႃႇ။ ၸွႆႈတေႃႇတီႈမၼ်းတလေးၵေႃႈ ဢဝ်ငႃးၸၢင်ႉႁဵတ်း တီႈၼၼ်ႈၵေႃႈ သႅင်ႁဵတ်းၵေႃႈမီးဢႃႈ။ ဢၼ်ၸႅတ်ႈၼႆႉ မီးတီႈတၢင်ႉယၢၼ်း ဢၼ်ၼိုင်ႈလႄႈ ဢၼ်ၼႆႉၼိုင်ႈဢႃႈ တွင်းဝႆႉလီလီလႃႈ သႃႇထု ဢၼ်လႂ်ၵူႈၵေႃႉၵူႈၵူၼ်း။ မိူင်းတႆးၵေႃႈမီး ၶဵဝ်ႈငႃးၵဝ်ႉ ၽြႃးပဵၼ်ၸဝ်ႈ တုၵ်ႇၼႃႈၽၢၵ်ႇ ၽြႃးပဵၼ်ၸဝ်ႈ မီးယူႇတီႈမိူင်းၵိုင် လႄႈ ထၢတ်ႈ ထွတ်ႈထၢတ်ႈမႅတ်ႈ မီးမူတ်းၼေႃႈ။ ၸိူင်ႉၼၼ်ၼႆႉ မၼ်းၼမ်ၼႃႇ ဢၶိင်ႇႁဝ်း တေသိုပ်ႇၸႃႇတႃႇ တေတၢၼ်းၵေႃႈ မူး 84,000 ၵေႃႈယဝ်ႉၵႂႃႇ ယွတ်ႈၸွတ်ႇတူဝ်လီငၢမ်း။ မိူဝ်ႈၼႆႉ ပဵၼ်ဝၼ်းပၢင်ပွႆးလူင် ႁဝ်းၸဝ်ႈ ယွၼ်းတွင်းပၢၼ်ႇ လုၵ်ႈယိင်းလုၵ်ႈၸၢႆး ယွၼ်းဝႆႈယွၼ်းသႃ ၼပ်ႉယမ်သူ ၵူႈၵေႃႉၵူႈၵူၼ်းၼႃႇ။ မၢင်ႁူဝ်ၸႂ်သူၵေႃႈမီး မၢင်ႁူဝ်ၸႂ်ႁဝ်းၵေႃႈမီး။ သူၵေႃႈပဵၼ်ၽီထွတ်ႈၽီမျၢတ်ႈမႃးတႄႇ ႁဝ်းၵေႃႈပဵၼ်ၽီထွတ်ႈၽီမျၢတ်ႈ ပဵၼ်ဢလွင်းပႃးၼိုင်ႈ မႃးသွတ်ႇၽီသွတ်ႇၵူၼ်း။ မၢင်ပွၵ်ႈႁဝ်းၵေႃႈလႆႈလီ မၢင်ပွၵ်ႈႁဝ်းလႆႈႁၢႆႉ။ ၵူၼ်းႁဝ်းၼႆႉ ဢမဵဝ်းဝႃႈ ယူႇၸွမ်းလေႃးၽ တေႃးသ မေႃးႁ မႃႇၼ မႃႇၼ တိတ်ႉထိၼႆႉ ၵႃႈၸူဝ်ႈပႆႇႁွတ်ႈၼိပ်ႉပၢၼ်ႇၼႆႉ မီးမိူၼ်ၵၼ်သဵင်ႈသဵင်ႈ လႆႈလူတ်ႉလႆႈလိူဝ် လႆႈၽိတ်းလႆႈထုၵ်ႇဢၼ်လႂ်ၵေႃႈ ဢၶႂၢင်ႉပၼ်ႁဝ်းသေၵမ်း။ ယဝ်ႉသမ်ႉ သူလုၵ်ႈယိင်းလုၵ်ႈၸၢႆး လႆႈလူတ်ႉလႆႈလိူဝ် ႁဝ်းလႆႈလႃႇလႆႈဝႃႈ ႁဝ်းဢမ်ႇၸဵပ်းၸႂ်ၼႃႇ။ သူၸင်ႇၸဵပ်းၸႂ်ဝႃႈသူ မႃးယူႇ ဝႆႉၼႂ်းၸႂ် မိူဝ်းႁိူၼ်းၵေႃႈ တၢမ်ၸႂ်သူ ပေႃးဢမ်ႇၶႂ်ႈႁၢပ်ႇၼၵ်းၵေႃႈ တၢမ်ၸႂ်ၼႃႇ။ ႁဝ်းဢမ်ႇၸဵပ်းၸႂ် သူဝႃႈၸိူင်ႉႁိုဝ်ၵေႃႈ ႁဝ်းဢမ်ႇၸဵပ်းၸႂ် ႁဝ်းၽႄႇမဵတ်ႉတႃႇ ႁၵ်ႉၼင်ႇသႅင်ပႅင်းၼင်ႇၶႆႇ မဵတ်ႉတႃႇၽဵင်ႇသဵင်ႈသဵင်ႈ ဝႆႉၸႂ်လီ ဝႆႉၸႂ်ငၢမ်းဢႃႈ။ ပေႃႈၵဝ်ၵေႃႈတၢႆယဝ်ႉ မႄႈၵဝ်ၵေႃႈတၢႆယဝ်ႉ ပီႈၼွင်ႉသၢႆၸိူဝ်ႉၶႆႇၵေႃႈ မီးၵေႃႈမိူၼ်မီးဢႃႈ။ မီးၽြႃး ဢဝ်ၽြႃးပဵၼ်ပေႃႈ ဢဝ်တြႃးပဵၼ်မႄႈ သင်ႇၶႃႇပဵၼ်ပီႈပဵၼ်ႁူဝ်လႄႈ ဢွၼ်ႁူဝ် ဢႃႇယုဢသၢၵ်ႈယၢဝ်းမႃးထိုင်ၵႃႈၼႆႉၼႆႉ ၸူမ်းၼႆယဝ်ႉ။ ဢသၢၵ်ႈၵဝ်ၸဝ်ႈၼႆႉ ယၢဝ်းမႃးၽႅဝ် 46 ပီၼႆႉ ၵေႃႈထၢင်ႇၽႅဝ်ဢႃႈ။ ႁဝ်းၼႆႉ ၵေႃႈထၢင်ႇဝႃႈ တၢႆမိူဝ်ႈသၢၵ်ႈ 38 ယင်းပႆႇတၢႆတေႃႈၼႆႉ မႄႈႁဝ်း ပေႃးပႆပႅတ်ႈ ၼၢင်းသႅင်လႃႈ ပေႃးသဵင်ႈၵႂႃႇ မိူဝ်ႈဢႃႇယုမၼ်း 53 ၵူၺ်း။ ဢူႈႁဝ်း ပေႃႈႁဝ်း ဢႃႇယု 25 ပေႃးတၢႆဢႃႈ။ ႁဝ်းဝႃႈ ဢသၢၵ်ႈယၢဝ်း တုၵ်ႉၶယၢဝ်း ၽႂ်ယႃႇပေယွၼ်း ဢသၢၵ်ႈယၢဝ်းယၢဝ်း ထႃႈဝႃႈ တုၵ်ႉၶယၢဝ်း မၼ်းၵေႃႈလႆႈၶၢမ်ႇဝူတ်ႈၶၢမ်ႇတၢမ်ႇ။ ပၼ်လုၵ်ႈယိင်းလုၵ်ႈၸၢႆး ၽူႈႁူႉႁိူဝ်းၼႆႉတႄႉ ယိၼ်းသဵင်မၼ်းၵူၺ်းၼႃႇ၊ ယိၼ်းၸိုဝ်ႈမၼ်းၵူၺ်းဢႃႈ။ ၽႂ်တေႁဵတ်းလီ ၽႂ်ႁဵတ်းႁၢႆႉ၊ ၽႂ်ႁဵတ်းတၢင်းလီၵႂႃႇတၢင်းလီ၊ ၽႂ်ႁဵတ်းတၢင်းႁၢႆႉၵႂႃႇတၢင်းႁၢႆႉ၊ ၽႂ်ဝႃႈလီၵႂႃႇတၢင်းလီ၊ ၽႂ်ဝႃႈႁၢႆႉၵႂႃႇတၢင်းႁၢႆႉ။ ပဵဝ်ဢၼ်ၼႆႉ ၵၢၼ်ၵုသူဝ်ႇ ဢၵုသူဝ်ႇ တႂ်ႈလိၼ်ၵေႃႈ တၢင်းတႂ်ႈၵေႃႈမီးလိၼ် တၢင်းၼိူဝ်မီးၾႃႉ၊ ၽႂ်ႁဵတ်းၸႃႉၵေႃႈၸႃႉ ၽႂ်ႁဵတ်းလီၵေႃႈလီ။ တူၺ်းလူး ၸဝ်ႈဝုၼ်းၸုမ်ႉ ဢွၵ်ႇမိူင်းၽူင်းမႃး ပဵၼ်ႁိုဝ်ဝႆႉ၊ လၢၵ်ႇလၢၵ်ႇလၢႆးလၢႆးမႃး တိူဝ်ႉၶေႃးပဵတ်းၶေႃးၵႆႇ ႁႆႈၵၼ် ၵူႈလဵၼ်ႈၵူႈလၢႆး။ မီးၸႂ်မဵတ်ႉတႃႇၵရုၼႃႇၼိူဝ်ၵၼ် လိူတ်ႇလိူတ်ႇမႆႈမႆႈ ႁႆႈၵၼ်။ ဢမ်ႇႁူႉဢူႈ ဢမ်ႇႁူႉမႄႈ ဢမ်ႇႁူႉပီႈ ဢမ်ႇႁူႉၼွင်ႉ ပေႃးဝႃႈ မီးတြႃးၼႃႇယဝ်ႉ။ ပေႃးမီးသိၼ် မီးထမ်း မီးတြႃးၼႆတႄႉ ယူႇလႄႈ ၵတ်းယဵၼ်ၼႃႇ။ တူၺ်းပၢင်ပွႆးႁဝ်းၼႆႉလူး ၸွင်ႇမီးၵူၼ်းပေႃႉၵူၼ်းႁႅမ်ၵၼ်ၼႆ။ ပေႃးၼင်ႇတီႈတူၺ်းလႄႈ ႁႅမ်ၵၼ်ပေႃႉၵၼ် ပေႃးလႅၼ်ႈပၢႆႈ ပၼ်ဢဝ်မၢၵ်ႇတႅၵ်ႇမၢၵ်ႇၽုင်းႁႆႈသၢဝ် ၼႆ ပွႆးၵတ်းပွႆးယဵၼ် ပွႆးၼင်ႈတြႃးၼႆႉ။ ၼႆႉ သူဢမ်ႇၸူမ်းၼႆႉ သူပဵၼ်ၵူၼ်းငိူဝ်ႈၵေႃႈ သတ်ႉတရိတ်ႉသၢၼ်ႇၼႆႉ ပိူၼ်ႈယင်းၸူမ်းဢႃႈ။ ၽြႃးပဵၼ်ၸဝ်ႈၼေႃႈ တေၶႂ်ႈပိုၼ်းၼႆၼိုင်ႈ ဝႃႈၸိူင်ႉၼၼ်ၼႆႉ မိူဝ်ႈၵၢပ်ႈပၢၼ်ၼၼ်ႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉသတင်ႇသုင်းတေႃႇမူႇ ယူႇတီႈၵျွင်းၸေႇတဝုၼ်ႇ မိူဝ်ႈယၢမ်းၼၼ်ႉၼႃႇ ရႁၢၼ်းၼၼ်ႉၵေႃႈ မီးလၢႆၵိူင်းဢႃႈၼႃႇ၊ ရႁၢၼ်းတႃႇၵေႃႈမီး ရႁၢၼ်းပုထုၸၼ်ႇၵေႃႈမီးၼႃႇ၊ ဢၼ်ၼႃၵေႃႈမီးၼႃႇ၊ ဢၼ်ၼူၵ်ႇဢၼ်ၼႃ ၵိၼ်ဢၢႆၽိၵ်ႉဢၢႆၵိူဝ် မိူၼ်ႁဝ်းၼႆႉၵေႃႈမီးၼႃႇၼေႃႈ။ လေႃးၽၵိလေႇသႃႇတဵမ်တိၵ်း၊ တေႃးသၵိလေႇသႃႇတဵမ်တိၵ်း၊ မေႃးႁၵိလေႇသႃႇတဵမ်တိၵ်း၊ ၵၼ်ႉယိူၼ်ႉၶၼ်ႇတီႇ ၵျၢင်ႉၵမ်ၵႃႈႁိုဝ်ၵေႃႈ ပႆႇပူၼ်ႉ။ မိူၼ်ၸိူင်ႉႁဝ်းၶႂ်ႈမိူဝ်ႈသိုၼ်းၼၼ်ႉၼႃႇ ၸိတ်ႉတႃႇထ မႁႃထဵၼ်ၼၼ်ႉၼႃႇ သိၵ်ႉသိၵ်ႉထၢၵ်ႈထၢၵ်ႈၼႆႉ ပဵၼ်ၸဵတ်းပွၵ်ႈၼၼ်ႉၼႃႇ။ မေးမၼ်းပုမ်ပွင်း ဢၢႆႈပွၵ်ႈသုတ်းထၢႆႉ ၸင်ႇပဵၼ်ရႁၼ်းတႃႇၼေႃႈ။ တူၺ်းၶွင်ၵူၼ်းၼႆႉ မႃးႁၢႆႉ ႁၢႆႉႁႅမ်ၵူၼ်းပဵၼ်ႁဵင်ၵေႃႉၼႆႉ ၽြႃးပဵၼ်ၸဝ်ႈၵေႃႈ ယင်းသွတ်ႇဢဝ်လႆႈမိူဝ်ႈ ၼၼ်ႉၼႃႇ။ ပေႃးႁၢႆႉတၢၼ်ႇႁိုဝ်ၼႆၵေႃႈ ပေႃးမၼ်းထိုၵ်ႈသွတ်ႇၵေႃႈ သွတ်ႇဢဝ်လႆႈယူႇ။ လီတၢၼ်ႇႁိုဝ်ၼႆၵေႃႈ ပေႃးမၼ်းထိုၵ်ႈသွတ်ႇၼႃႇ ပဵၼ်ပီႈပဵၼ်ၼွင်ႉ သႂ်ႇၸိူဝ်ႉၶႆႈတူၺ်း တေႇဝတႃႇၼေႃႈ ပဵၼ်သႂ်ႇၸိူဝ်ႉၶႆႈပီႈၼွင်ႉၽြႃးတႄႉတႄႉ ၽြႃးပဵၼ်ၸဝ်ႈ ယင်းသွတ်ႇဢဝ်လႆႈ တူၺ်းဢဝ်ၼၼ်ႉလႄႈ။ ပေႃးသွတ်ႇဢဝ်လႆႈ ၼူၵ်ႉၵဝ်ႉ ပိူၼ်ႈၵေႃႈသွတ်ႇလႆႈ။ သတ်းတိရိတ်ႉသၢၼ်ႇ ၽြႃးပဵၼ်ၸဝ်ႈ ယင်းသွတ်ႇလႆႈ၊ တူၺ်းလိင်းတူၺ်းၸၢင်ႉၶဝ်ၸိူဝ်းၼႆႉ မႃးလူႇမႃးတၢၼ်း ၽြႃးပဵၼ်ၸဝ်ႈၵေႃႈ ယင်းသွတ်ႇလႆႈ။ ၵွပ်ႈဝႃႈၸိူင်ႉၼၼ်ၼႆႉ ၽြႃးပဵၼ်ၸဝ်ႈ သတင်ႇသုင်းယူႇတေႃႇမူႇတီႈၼၼ်ႈ တီႈၵူၼ်းမိူင်း ယူႇတီႈမိူင်းဢႃႇရဝီႇ ၸႄႈၸေႇတဝုၼ်ႇ မိူဝ်ႈယၢမ်းၼၼ်ႉ မိူင်းဢႃႇရဝီႇၵေႃႈ လႆႈမႃး ၽိၵ်ႉၶုရႁၢၼ်းၶဝ်တင်းသဵင်ႈၼၼ်ႉ ၽိတ်းထဵင်ၵၼ် မေႃးၵၼ် လူၺ်ႈလွင်ႈၶဝ်ႈၵုတီႇထၢင်တႃႇၼႆႉ မိူၼ်သူၵႂႃႇႁိမ်ၵႃႈၶဝ်ၼႆႉၼႃႇ၊ ၶဝ်ႁိမ်ၶဝ်ႈမႃး ႁိမ်ဢွၵ်ႇၼႆႉၼႃႇ။ ႁိမ်ၶဝ်ႈၵုတီႇထၢင်တႃႇၼႆႉ ၽၢႆႇဝိၼႄးၼႆႉ ၽၢႆႇဢၽိထမ်ႇမႃႇ သမ်ႉၶိုၼ်ႈမိူဝ်းတၢင်းၼႆႉၼႃႇ၊ သုတ်ႉတၼ်ႇဝိၼႄးၼႆႉ ၶိုၼ်ႈ ဢၽိထမ်ႇမႃႇ မိူဝ်းတၢင်း သမ်ႉသေၵွၵ်းၼမ်ႉဝႆႉ။ ၽၢႆႇဝိၼႄး သမ်ႉမိူဝ်းဝႃႈ ၸဝ်ႈၼႆႉ သေၵွၵ်းၼမ်ႉပႅတ်ႈဝႆႉ လႄႈ ပေႃးငူးမႃးၶႆႇ ယုင်းမႃးၶႆႇသႂ်ႇၼႆႉလႄႈ ဢပျႅတ်ႈ ပေႃးထွၵ်ႇပႅတ်ႈၼႆႉ ယုင်းတူဝ်တၢႆၵေႃႈလႄႈ ဢပႃႇပိူဝ်ႈဝိၼႄးၸဝ်ႈဝႆႉလႄႈ မီးဝိၼႄးဝိၵၢၼ်ႇသင်ဝႃႈၼႃႇ ထဵင်ၵၼ်ၼႃႇ မေႃးၵၼ်ၼိတ်ႉၼိုင်ႈ။ မိူၼ်သူတေႇလဵဝ်ၼႆႉၼႃႇ မၢင်ၵေႃႉၵေႃႈမေႃးၵၼ် ၵဝ်းၵၼ် မီးၵေႃႉမဵဝ်း မၢင်ၵေႃႉၵေႃႈမေႃးၵၼ်လႆႈ။ မီးၸဝ်ႈဝုၼ်းၸုမ်ႉၵေႃႈမေႃးၼႃႇသေ ပိူၼ်ႈသူၼႆႉဢိမ်ႇႁဝ်းၼႆယဝ်ႉ ႁဝ်းၵေႃႈႁူႉယူႇ။ ဢိမ်ႇၵေႃႈ မိူဝ်ႈၼႆႉႁဝ်းၵေႃႈ တိုၵ်ႉၼႆႉ မိူဝ်ႈၽုၵ်ႈလႆႈလၢတ်ႈတေႃႇၵၼ်ၼႃႇ ဢဝ်မိတ်ႈမႃးထိုဝ်ၶေႃး ၸၢင်ႈလၢတ်ႈ တမ်ႇၸႂ်ဢထိထၢၼ်ႇဝႆႉ မိူဝ်ႈလဵၼ်ႈၵေႃႈလဵၼ်ႈ မိူဝ်ႈတႄႉၵေႃႈတႄႉ။ ၵဝ်ၸဝ်ႈၼႆႉ ယၢမ်ႈပဵၼ်ၸဝ်ႈၽူႈယႂ်ႇၶုၼ်ႁေႃၶမ်း ၼႂ်းမိူင်းတႆးမိူင်းမၢၼ်ႈ မႃးမိူင်းၵူႈတီႈ ၽႅဝ်ပူႇထၢၼ်ႇၼႆႉ မႃးလၢႆၸၢတ်ႈဢိူဝ်ႈ လၢတ်ႈသိုဝ်ႈသိုဝ်ႈဢႃႈ။ ၵမ်းပူႇထၢၼ်ႇၼေႃႈၵေႃႈႁူႉ ၵမ်းဢၢႆႈလင်ၵေႃႈႁူႉဢိတ်းၼႆႉ ႁူႉၼမ်ၵေႃႈဢမ်ႇဝၢင်း ၵပ်းၸဝ်ႈဢူၺ်းတူဝ်ၸဝ်ႈၵဝ်ႇမၼ်း ၵူၺ်းၵႃႈ မၼ်းလၢႆၸၢတ်ႈလၢႆပၢၼ် မၢင်ပွၵ်ႈတုၵ်ႉ မၢင်ပွၵ်ႈၶီ မၢင်ပွၵ်ႈလီ မၢင်ပွၵ်ႈႁၢႆႉ။ ႁဝ်းပဵၼ်လုၵ်ႈၵူၼ်းပူႇယွင်ႇ ယွင်ႇၼိပ်ႉပၢၼ်ႇၼႃႇ။ ယွင်ႇၼိပ်ႉပၢၼ်ႇၼႆႉ ပိူၼ်ႈပေႃးလႃႇႁဝ်း တၢၼ်းတႄႉတၢၼ်းဝႃႈ ငိူဝ်ႈတႄႉငိူဝ်ႈဝႃႈ ၸဝ်ႈမုၼ်ၸုမ်ႉ မီးငိုၼ်းၵေႃႈပႅတ်ႈ ယွင်ႇတႄႉယွင်ႇဝႃႈ ပိူၼ်ႈဝႃႈႁဝ်းၼၼ်ႉ ယွင်ႇၼိပ်ႉပၢၼ်ႇ မၼ်းၸဝ်ႈသုတ်းၸဝ်ႈႁၢႆ မိူၼ်သူယွင်ႇဢဝိၸ်ႉၸႃႇ ယွင်ႇၸႃႇၸႅင်ႈ တင်းသူတင်းႁဝ်း ႁွမ်းပဝ်ႇတႃႇသေႇ ၵိူတ်ႇၵိူတ်ႇတၢႆတၢႆ ယဝ်ႉဝႆႉပွၵ်ႈၼၼ်ႉၼႃႇ။ ၵမ်းမႃး ႁႆႈႁႃၵၼ်ထႅင်ႈ ႁၢမ်ဢဝ်မေးသူၶဝ်ႈပႆႇႁဵဝ်ႈဝႃႈ ၵဝ်ဢဝ်မေးမႂ်ႇထႅင်ႈ ႁၢမ်ဢဝ်ပုၼ်ႈၼၼ်ႉၶဝ်ႈပႆႇႁဵဝ်ႈဝႃႈ ၵဝ်ၵမ်းဢဝ်ဢၼ် ၽဵဝ်ႈၽူဝ်မႂ်ႇထႅင်ႈၸိူဝ်းၼႆႉ တုၵ်ႉၶၶၢၼ်ၸႂ်ၵေႃႈ သူၸဵတ်းၸႃးတူၺ်းလီလီၼႆႉ ၵဝ်ၸဝ်ႈၼႆႉ သူတူၺ်းတၢင်းၼွၵ်ႈၵူၺ်း သူတူၺ်းၼိူဝ်ႉတူၺ်းၼင် ႁဝ်းပဵၼ်မဵဝ်းမိူဝ်ႈ ဢေႃႈ ၵေႃႉလႆႈဢွၼ်ႇလႆႈ ၵူၼ်းထဝ်ႈလႆႈ ၽႃႇသႃႇလႆႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉၶိုၵ်ႉၶိုၵ်ႉၼႆႉ ၸွင်ႇသူႁူႉ ႁဝ်းပဵၼ်ၽႂ် ၸွင်ႇႁူႉ တွပ်ႇမႃးတူၺ်းလႄႈ။ ဢမ်ႇမီးၽႂ်မေႃတွပ်ႇႁေၵေႃႈ ပေႃးမေႃတွပ်ႇၼႆတႄႉ ၶဝ်ႈၼႂ်ၼႆႉ ဢမ်ႇလႆႈၵိၼ်ၼႃႇယဝ်ႉ။ လိုၵ်ႉလိုၵ်ႉၶိုၵ်ႉၶိုၵ်ႉ မၼ်းပဵၼ်ၽႂ် မၼ်းၸႂ်ႈ ဢၼ်ၼႆႉၵေႃႈ ၵူၼ်းလဝ်ႈလိုဝ်းၵၼ် ၽီလိုဝ်းၵၼ်ၵူၺ်း ၸႂ်လိုၵ်ႉလိုၵ်ႉၵၼ်ၵေႃႈ ၼိပ်ႉပၢၼ်ႇၵေႃႈ ၼိပ်ႉပၢၼ်ႇၼႆႉ ပဵၼ်တီႈသုတ်းယွတ်ႈထွတ်ႈပၢႆမၼ်းၼႃႇ သုတ်း ၵဝ်ႁဝ်းတင်းသဵင်ႈ ဢဝ်ၼိပ်ႉပၢၼ်ႇၵေႃႈ မိူၼ်ၵူႈၵေႃႉၵူႈၵူၼ်းၼႆႉ ၸွင်ႇဢဝ်ၼိပ်ႉပၢၼ်ႇ ဢဝ်ၼိပ်ႉပၢၼ်ႇၼႆႉ ၶႂ်ႈဢဝ် ဢပုမ်ႇပမၢတ်ႈတႅၵ်ႈမၼ်း မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉ လူတ်ႉၵႃးႁဝ်းၼႆႉ ရထႃးတီႈလုၵ်ႉမိူင်းတလေး မၼ်းတလေးၼႆႉ တေၶိုၼ်ႈလႃႈသဵဝ်ႈၼၼ်ႉၼႃႇ ၸွင်ႇသူႁၼ်ရထႃးၼၼ်ႉ ရထႃးယၢဝ်းယၢဝ်း ဢၼ်တီႈမိူင်းမၼ်းတလေးၵၼ် ပိူၼ်ႈတေႃႉပုၼ်ႇၵႂႃႇ ၶိုၼ်ႈလႃႈသဵဝ်ႈၼႃႇ ႁဝ်းဢၼ်ၼႃႇ ၽႅဝ်ၵေႃႈၸၢင်ႈ ၽႅဝ်ၵေႃႈၸၢင်ႈ ႁွတ်ႈၵေႃႈၸၢင်ႈ ႁွတ်ႈၵေႃႈၸၢင်ႈၼၼ်ႉၼႃႇ ၵႂႃႇလွႆးလွႆးၼၼ်ႉၼႃႇ။ ပေႃးၵႂႃႇၵိုတ်းၵိုတ်းၼႆႉ မၼ်းႁွတ်ႈလႆႈ ၵမ်းမႃးၵိုတ်းတီႈၼႆႈၵေႃႈၶီႈ ၵမ်းမႃးသၢမ်ဝႃးၶီႈ သီႇဝႃးယဵဝ်ႈၵၼ်ၼႆႉ တီႈတႄႉမၼ်းႁွတ်ႈၼၼ်ႉၼႃႇ။ ႁဝ်းလုၵ်ႉၵႂႃႇတၢင်းသိုဝ်ႈသိုဝ်ႈယူဝ်းယူဝ်း ၵႂႃႇတၢင်းသုတ်းယွတ်ႈ ထွတ်ႈပၢႆၵၼ် ၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇၵိုတ်းၶၢင်ႉတီႈလႂ်ၼႆ ၵႂႃႇတီႈၼႆႈ ၵေႃႈလႆႈၵႂႃႇၵိုတ်းၶဝ်ႈပၢင်ပွႆး တေႃႇပွႆးလွင်း ငိုၼ်းႁဝ်းသမ်ႉဢမ်ႇမီးဢဝ်လူး ပီႈၸေးမီး မၼ်းၽႅဝ်လႃႈသဵဝ်ႈလႆႈဢႃႈ ၵႂႃႇတိုၵ်းၽႅဝ်ၸွၵ်းမႄး ၵႂႃႇတၢႆၸွၵ်းမႄးၵေႃႈဢႃႈ မၼ်းၵေႃႈသမ်ႉၵႂႃႇတၢႆတီႈ ၵႂႃႇထဝ်ႈၵႂႃႇတၢႆတီႈၵၢင်တၢင်းၵေႃႈဢႃႈ ၸိူင်ႉၼၼ်ၼႃႇ မိူင်းၼိပ်ႉပၢၼ်ႇၵေႃႈၸိူင်ႉၼၼ်ၼႃႇ ၽြႃးပဵၼ်ၸဝ်ႈဝႃႈ ၶူၼ်ဝူဝ်းလႄႈၶဝ်ဝူဝ်းၼၼ်ႉ ၼမ်သေပိူၼ်ႈၼႆဝႃႈ ဢၼ်လႂ်ၼမ် သူဝႃႈတူၺ်းလူး ၶူၼ်ဝူဝ်းလႄႈၶဝ်ဝူဝ်း ဢၼ်လႂ်ၼမ်။ မိူၼ်ၼႆၵေႃႈ မိူၼ်ၸဝ်ႈသုၶမ်းမႃး ႁဵတ်းထၢတ်ႈၶူၼ်း ၶႂ်ႈလႆႈတႆးတၢင်းယၢၼ်းမႃးၼမ်ၼႃႇ ၸွႆႈတေႃႇမႃးၼႆၼေႃႈ။ ၶူၼ်ဝူဝ်းလႄႈၶဝ်ဝူဝ်း ဢၼ်လႂ်ၼမ်သေပိူၼ်ႈ။ ၶူၼ်ဝူဝ်း ၶူၼ်ဝူဝ်းၼမ်သေပိူၼ်ႈၼႃႇ။ ၵူၼ်းၵႂႃႇၼိပ်ႉပၢၼ်ႇၼႆၵေႃႈ မိူၼ်ၸိူင်ႉၶဝ်ဝူဝ်းၼၼ်ႉယဝ်ႉဝႃႈ။ ၵႂႃႇငရၢႆး မိူၼ်ၼင်ႇၶူၼ်ဝူဝ်းသူၼႆဝႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ ၸုင်လီၵူဝ်ႁိုဝ်။ ၼၼ်ႉၼႃႇ ႁဝ်းလီၵူဝ် ၸိူင်ႉၼၼ်ၼႃႇ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ပႃး လူဝ်ႇထိင်းၽႂ် တူဝ်ၸႂ်ၽႂ်မၼ်း ၼႂ်းၸႂ်လိုၵ်ႉလိုၵ်ႉ ႁဝ်းၵေႃႈဢမ်ႇႁူႉ ၸႂ်သူပဵၼ်ႁိုဝ် သူၵေႃႈဢမ်ႇႁူႉၼႂ်းၸႂ်ႁဝ်း။ ၵူၺ်းၵႃႈ ႁဝ်းတူၺ်းမၢၵ်ႇတႃၵၼ်လႄႈ ၸႂ်ႁၵ်ႉ ၸႂ်ႁွမ် ၸႂ်မဵတ်ႉတႃႇၵၼ် ၸိူဝ်းၼႆႉတႄႉ ႁူႉမွၵ်ႈ 50 50 ဝႆႉၵႃႈ။ ၼႂ်းလိုၵ်ႉလိုၵ်ႉၼႆႉ ဢဵတ်းၵေႃႉၵၼ် ႁိုင်ႁိုင်ၸိုင်ႁူႉ။ ၵူၼ်းႁဝ်းၼႆႉ ဢမ်ႇႁူႉၵၼ်။ ၵူၺ်းၵႃႈ ႁဝ်းသူးတွင်းၼႆႉ သွတ်ႇၽီသွတ်ႇၵူၼ်းဝႆႉ ၶၢမ်ႇတုၵ်ႉၶၢမ်ႇယၢပ်ႇ မႃးဢသၢၵ်ႈၵၼ်ၼႂ်းၼိုင်ႈၼႆၵေႃႈ ယွၼ်းၸုၼ်ႉၸူဝ်ႈၶၢဝ်းဢေႃႈလႄႈ တေမိူဝ်းၵျၢင်ႉၵမ်တြႃး တႃႇ 3-4 ပီ တီႈလႂ်ဢမ်ႇဝႃႈ တီႈၵတ်းတီႈယဵၼ် မိူဝ်းၼႃႈမႃး ပေႃးပွႆးလူင်မႃး ၽြႃးလူင်ယဝ်ႉမႃး ၸိူဝ်းၼႆႉမၼ်း ယဝ်ႉၸူဝ်ႈတူဝ်ႈလီငၢမ်းမႃးၼႆၵေႃႈ ပေႃးဢမ်ႇလူႉသေဝၢႆးတၢႆသေၸိုဝ်ႈ ပိူၼ်ႈဢဝ်ၶဝ်ႈၸီႇၾႆးၵေႃႈ တေမႃးပၼ်ပွၼ်း တေမႃးယၢတ်ႇၼမ်ႉႁဵတ်းပွႆးထႅင်ႈ။ သူၵဝ်ႁဝ်းႁႃး လုၵ်ႈယိင်းလုၵ်ႈၸၢႆး လုၵ်ႈႁၵ်ႉၵူႈၵေႃႉၵူႈၵူၼ်း ၵေႃႈလႆႈယူႇလီ မီးငိုၼ်းမီးၶမ်း မီးသီႇမီးထမ်း ႁႂ်ႈသၢင်ႈသူယၢဝ်းယၢဝ်းမႃး လႆႈမႃးမၢၼ်ႈမႃးၶႄႇမႃးၵလႃး သူပဵၼ်သထေးသထေး သူတွင်းဢၼ်လႂ် မိူၼ်ဢူၵ်းမိူၼ်ၸႂ် ဢၼ်လွင်ႈလီငၢမ်းၵႃႉ ယႃႈပိူဝ်ႇယႃႈမႃႉယႃႈမဝ်း ဢၼ်ယဝ်ႉၵေႃႈယဝ်ႉၵႂႃႇဢေႈ ဢၼ်ထိူဝ်ၶေႃးၵႂႃႇ ပဵတ်းႁွၵ်ႈၶေႃးၵႆႇ ႁႆႈၵူၼ်းလဵၼ်ႈၵူၼ်းလၢႆး ဢၼ်ႁဝ်းဢမ်ႇလၵ်ႉလႅမ် ဢၼ်ယင်ႉၵိုတ်းႁေၵမ်းၼိုင်ႈ တူၺ်းၵႂႃႇတၢင်းၼႃႈလႄႈ ပွႆးၵွင်ပွႆးမွင်း ပိူၼ်ႈပေႃးၵိုတ်းႁႂ်ႈသမ်ႉမႃး တိုၵ်ႉမႃးၵႂႃႇယူဝ်းယူဝ်း မိူၼ်ၸိူင်ႉတႆး 12 ပၼ်းၼႃး မိူဝ်ႈဝႃးၼႆႉ ၵွင်မွင်းၵေႃႈ မီးၵႃႈ ပိူၼ်ႈၸူမ်းၼႃႇလႃႈ ဢမ်ႇၸၢင်ႈဝႃႈၵၼ်ၼေႃႈ။ ပိူၼ်ႈဝႃႈႁဝ်းပဵၼ်ပူႇယွင်ႇၵေႃႈဝႃႈ ပေႃးပွႆးဝႆႉမႃးၵႂႃႇ ၵွႆးၵေႃႈဢမ်ႇလႆႈၼႃႇ ယႃႇပေႁဵတ်း။ လွင်ႈလီငၢမ်း လွင်ႈႁၢႆႉလွင်ႈၵျၢမ်း ဢၵုသူဝ်ႇ လဵင်ႉဢသၢၵ်ႈၵႂႃႇၼေႃႈၵွႆး ဢႃႇယုဢသၢၵ်ႈႁဝ်း ၵိၼ်ဢိမ်ႇတဵင်ႈ ဢိမ်ႇတွင်ႉၵႂႃႇ ပဵၼ်ဝၼ်းပဵၼ်ဝၼ်းၵွႆး ႁႃလဵင်ႉၸိုဝ်ႈလဵင်ႉၸႂ် ဢသၢၵ်ႈၵႂႃႇ ပဵၼ်မိုဝ်ႉပဵၼ်ဝၼ်း ႁဵတ်းၵၢၼ်လီၵၢၼ်မျၢတ်ႈ ၵႂႃႇၵူႈမိုဝ်ႉၵူႈဝၼ်းၼႆႉ တေလႆႈပူၼ်ႉတုၵ်ႉၶ ၼႂ်းသင်ႇသရႃႇ။ ပေႃးတၢႆၽၢတ်ႇၵၼ်ၵႂႃႇၼႆ ႁဝ်းဢမ်ႇႁူႉ ၵႂႃႇၵေႃႉၽၢႆႇၵေႃႉတၢင်း မိူၼ်ၸိူင်ႉၼူၵ်ႉၼႆႉ မႃးၸပ်း မိူဝ်ႈတူၼ်ႈမႆႉႁုင်းမႆႉႁႆး ၵိၼ်မၢၵ်ႇတူၼ်ႈလဵဝ်ၵၼ်။ လဵဝ်ႁဝ်းမႃးယူႇဢဝ်ၵုသူဝ်ႇ တူၼ်ႈၵုသူဝ်ႇ ပတိသႃႇမိၼႆႉ ပေႃးၽႂ်တေၵိၼ်ဢၼ်ၼဝ်ႈၵေႃႈတၢမ်ၸႂ် ၵိၼ်ဢၼ်သုၵ်းၵေႃႈတၢမ်ၸႂ် ၵိၼ်ႁူၺ်ႇလိဝ်ႉၵေႃႈတၢမ်ၸႂ် ၵိၼ်ၼႆႉ ၵိၼ်ဢဝ်ႁွင်ႉမိူၼ်ၸိူင်ႉၸိူဝ်း ႁွင်ႉမိူၼ်ၸိူင်ႉၼူၵ်ႉၶဝ်ဢႃႈ ၼူၵ်ႉၶဝ်မိူၼ်ၼူၵ်ႉတူ ၸဝ်ႈသူ ၼူၵ်ႉၶဝ်ၼူၵ်ႉတူ ဢမ်ႇႁူႉဢႃႈ ၼူၵ်ႉတူၼႆႉပဵၼ် ၵူႈၵူႈ ၶွင်ၵူႈ ၶွင်ၵူႈၼႃႇ ဢၼ်ၼၼ်ႉ ၶွင်ၵူႈ ၶွင်ၵူႈတႄႉတႄႉ တူၼ်ႈမႆႉဢမ်ႇၵိၼ်ၼႃႇ ပႃးၶွင်ၵဝ် ၶွင်ၵဝ်တႄႉတႄႉ မၢၵ်ႇၸမ်ၵိၼ် ၼူၵ်ႉတင်းလၢႆ ပိၼ်ႇမႃးၵိၼ်ၼႆႉ ပိူၼ်ႈဢိမ်ႇတွင်ႉမၼ်းၵႂႃႇ ႁင်းၽႂ်ႁင်းမၼ်းၼၼ်ႉၼႃႇ မၼ်းဢမ်ႇၵိၼ်ၼႃႇ တွင်ႉႁႅင်ႈႁင်းၵွႆး ပေႃးတၼ်းမႅင်းၸႃႉၼၼ်ႉၼႃႇ မိူၼ်ၸိူင်ႉၸဝ်ႈဝုၼ်းၸုမ်ႉမႃးလၢတ်ႈတိၵ်းတိၵ်း မၼ်းသမ်ႉၵိၼ်ၼႆႉ လိူဝ်ၸႂ်ၼႃႇ။ ဢၼ်ၼႆႉၵေႃႈ မဵတ်ႉတႃႇပၼ် သူၵဝ်ဝႃႈ ပထမမၼ်း လူဝ်ႇသွၼ်ၸဝ်ႈၵဝ်ႇမၼ်းဢွၼ်တၢင်း၊ တုတိယမၼ်း လူဝ်ႇသွၼ်ပေႃႈမႄႈပီႈၼွင်ႉ၊ တတိယမၼ်း လူဝ်ႇသွၼ်ပၼ်ပီႈၼွင်ႉဢမဵတ်ႉတင်းသဵင်ႈတင်းလၢႆ သွတ်ႇၽီသွတ်ႇၵူၼ်း ဝေႇၼေႇယသတ်ႉတဝႃႇတင်းသဵင်ႈ။ ၸိူင်ႉၼၼ် ႁဝ်းယွၼ်းဢၶႂၢင်ႉပၼ် လုၵ်ႈယိင်းလုၵ်ႈၸၢႆး ၵူႈၵေႃႉၵူႈၵူၼ်း ယႃႇပေပဵၼ်မၢပ်ႇပဵၼ်တူတ်ႈ ပဵၼ်ၵၢမ်ႇပဵၼ်ဝဵၼ်း။ သူၵေႃႈ တေဢၶႂၢင်ႉ ဢၶႂၢင်ႉၵေႃႈ တၢမ်ၸႂ်သူ ပေႃးဢမ်ႇဢၶႂၢင်ႉ မိူၼ်ၸိူင်ႉတေႇဝတၢတ်ႈၼၼ်ႉၼႃႇ။ တေႇဝတၢတ်ႈၼႆႉ ၽြႃးပဵၼ်ၸဝ်ႈ ဢၶႂၢင်ႉလူး မိူဝ်ႈမၼ်းပဵၼ်ပေႃႈၵႃႉၵွၵ်းၶမ်းၸွမ်းၵၼ်ၼၼ်ႉ ပဵၼ်ပေႃႈၵႃႉၵွၵ်းၶမ်းၸွမ်းၵၼ်ၼၼ်ႉၼႃႇ ၵဝ်တႄႉ ဢမ်ႇပရိၶၢတ်ႈၵမ်ဝဵၼ်းမႃး ၵဝ်ၸုၼ်ႉၼႃႇ ၵဝ်တႄႉဢမ်ႇၸုၼ်ႉ ၵဝ်တေပရိၶၢတ်ႈၸဝ်ႈဢၼ်ၵေႃးတမၼႆႉ တေႃႇၸဝ်ႈ တေႃႇႁွတ်ႈၼိပ်ႉပၢၼ်ႇၵေႃႈၼႃႇ ၼႆဝႃႈ ၵဝ်တေမူၺ်ႇလၢၼ်ႇမၼ်း တေႃႇၽႅဝ်ၼိပ်ႉပၢၼ်ႇၵေႃႈၼႃႇ ၼႆ မၼ်းၶိုၼ်းဢဝ်ၸုၼ်ႉ ၶိုၼ်းဝႃႈၸိူင်ႉၼၼ်ၼႆၵေႃႈ ၶိုၼ်းလႆႈမူၺ်ႇလၢၼ်ႇ ၽြႃးပဵၼ်ၸဝ်ႈ ၵူႈၸၢတ်ႈ ၵူႈၸၢတ်ႈဢႃႈ မႃးပဵၼ်ၼၢင်း မႃးပဵၼ်တေႇဝတၢတ်ႈၼႆႉ ၼင်လိၼ်မိူင်းဢိုၼ် တူၵ်းၵႂႃႇငရၢႆးၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၸိူင်ႉၼၼ်ယဝ်ႉၼႆၼေႃႈ။ ငရၢႆးၼႆႉ ၸဝ်ႈသူၵူဝ် မၼ်းႁၼ်ၵၼ်တၢမ်လီၵူဝ်ၼၼ်ႉၼေႃႈ။ မေႃငရၢႆးၶီႇၵႂၢႆးၶၢမ်ႈၼႆၼႃႇ မေႃၵႂၢမ်းၶဝ်ဝႃႈ မေႃၼရူၵ်ႉၶီႇၶူၵ်းၶၢမ်ႈၼႆၼႃႇ။ ယွၼ်းၶႅၼ်းၼႃႇ ပုၼ်ႈပုၼ်ႈပၢပ်ႇပၢပ်ႇ ၽၢပ်ႇမိူဝ်းပႅတ်ႈတီႈၵေႃႈ မၢၵ်ႇႁႅင်ႈႁႅင်ႈမႃးၵေႃႈ ဢဝ်ၾႆးၸုတ်ႇၵေႃႈ မီးပုၼ်ႈမီးပၢပ်ႇမႃးထႅင်ႈဢႃႈ။ လူဝ်ႇ လီၵူဝ်ၼႃႇ မၼ်းတၼ်ၼပ်ႉသိင်ႇ ပေႃးတၼ်ၼပ်ႉသိင်ႇ ပေႃးတၼ်ဢီႇၵုၵ်ႉယူႇၼႂ်းလိၼ်ၼေႃႈ။ လီၵူဝ်တႄႉတႄႉ ၵူၼ်းႁဝ်းၼႆႉ မၼ်းမီးလၢႆမဵဝ်းၸိူင်ႉၼၼ် ယွၼ်းမဵတ်ႉတႃႇၵၼ်ၼႆႉ ႁႂ်ႈလႆႈၵတ်းယဵၼ် တူဝ်ၵတ်းယဵၼ် ၸႂ်ၵတ်းယဵၼ် လွတ်ႈမေး လွတ်ႈၽေးၶဵၼ် ႁႂ်ႈလႆႈပူၼ်ႉတုၵ်ႉၼႂ်းသင်ႇသရႃႇ ႁႂ်ႈလႆႈထိုင်ၼိပ်ႉပၢၼ်ႇၼႃႇ ဢသင်ႇၶတထၢတ်ႈ ယႃႇႁၢင်ႉ ယႃႇႁၢတ်ႈ ယႃႇၵႃႈ ယႃႇၵၢင်ႈ ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၼိပ်ႉပၢၼ်ႇၼႃႇ ပိတ်ႉသယေႃး ႁေႃးတု။ ၵမ်းၼႆႉ ဢၶိင်ႇၶႃႇ ၵႃႇလၶၢဝ်းယၢမ်း မၼ်းႁွတ်ႈမႃးယဝ်ႉ ႁဝ်းတေလႆႈၼင်ႈတြႃး ၵူႈၵေႃႉၵူႈၵူၼ်း လႆႈႁွမ်းမိုဝ်းတၢင်ႇၼိူဝ်ၼႃႈၽၢၵ်ႇ ဝႃႈမိူဝ်ႈလဵဝ်ၵၼ် ၸွတ်ႇတူဝ်လီငၢမ်းၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းၵိုတ်းသဝ်းၵၼ်ၼႆၼႃႇ။ ပရၽဵတ်ႈပွႆးႁဵတ်းလမ်း ၸိူဝ်းတၢမ်ၸေႇတၼႃႇ ယဝ်ႉၵေႃႈ မိူဝ်ႈၽုၵ်ႈ မၢႆၶပ်ႉၸႅၼ်ႇႁဝ်း မၼ်းတေလႆႈၵေႃႇၵွင်းမူးသၢႆး လူႇတၢၼ်းထႅင်ႈ ယဝ်ႉသမ်ႉ လႆႈတၢၼ်း ဢၼ်ၼႆႉၼႃႇ ၽႃႈပၼ်းထၢတ်ႈ တုင်းသဝၢတ်ႈ ပူၵ်းထႅင်ႈတူဝ်ၼိုင်ႈ တီႈထၢတ်ႈလွႆတုင်းၼၼ်ႉ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ၸၢၵ်ႇၵႃႉပၼ်မူႇပီႈမူႇၼွင်ႉ ဢၼ်ၶူဝ်းၵိုတ်းၶူဝ်းၶၢင်ႉ မီးၼၼ်ႉၵေႃႈ တေလႆႈၸႅၵ်ႇပၼ်ၼေႃႈ။ ဢၼ်မီးၵေႃႈ ဢမ်ႇၸၢင်ႈဝႃႈ မဵတ်ႉတႃႇပၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇၵတ်းယူႇယဵၼ် ႁႂ်ႈလႆႈယူႇလီမီးသုၵ်း ဢႃႇယုမၼ်ႈယိုၼ်းယၢဝ်း လႆႈမႃးၶဝ်ႈပၢင်ပွႆး ၵူႈဝၢၼ်ႈၵူႈမိူင်းၼေႃႈ။ လႄႈၵေႃႈ မီးထႅင်ႈဢၼ်ၼႃႇ ပွႆးလူင်ၸိူဝ်းၼႆႉၼႃႇ မီးထႅင်ႈဢႃႈ။ မၼ်းမီးပွၵ်ႈလဵဝ်ၼႆႉၵွႆး ႁဝ်းပေႃးတေမီးမႃးၵေႃႈ ပေႃးဢမ်ႇတၢႆႁေ ပေႃးတၢႆယဝ်ႉၵေႃႈ ယဝ်ႉ ဢမ်ႇၸႂ်ႈႁိုဝ်။ ပေႃးဢမ်ႇတၢႆၵေႃႈ ႁဝ်းတေတႄႇၵွင်းမူးၼႆႉ တေတၢင်ႇထီးထႅင်ႈ 3 ပီ ၵႂႃႇတၢင်းၼႃႈ 4 ပီ ပေႃးၽြႃးလူင်ယဝ်ႉၵေႃႈ ပေႃးႁဵတ်းပွႆးထႅင်ႈၵမ်း ပေႃးတၢႆပႅတ်ႈၵေႃႈ လုၵ်ႈလၢၼ်တေႁဵတ်းတေႃႇၵႂႃႇ ၵၢၼ်သႃႇသၼႃႇၼႆႉ။ ဢႃႇယုၸဝ်ႈဝုၼ်းၸုမ်ႉၼႆႉ ဢမ်ႇပေႃးႁိုင်၊ ဢႃႇယုသႃႇသၼႃႇ ယင်းမီးႁိုင်ၼႃႇ၊ သူၸဵၼ်ႇၸႃးယၢဝ်းယၢဝ်းၶဝ်ႁိုင် ၼင်ႇႁိုဝ်တေၶႅမ်ႉတေလႅတ်ႈၼၼ်ႉ သႃႇသၼႃႇၼႆႉ ႁဝ်းတၢႆၵႂႃႇ သြႃႇသိုပ်ႇသြႃႇ တပႄးသိုပ်ႇတပႄး ပိူၼ်ႈသိုပ်ႇၵၼ်မႃး 2000 ပီပၢႆယဝ်ႉ ဢမ်ႇသုတ်းဢမ်ႇဝၢႆး။ ဢႃႇယုၸဝ်ႈဝုၼ်းၸုမ်ႉ သုတ်းႁၢႆၵႂႃႇၼႆၵေႃႈ သႃႇသၼႃႇဢမ်ႇသုတ်းဢမ်ႇသဵင်ႈ ယင်းတိုၵ်ႉသိုပ်ႇမိူဝ်းယူႇ ယင်းတိုၵ်ႉလီယူႇ။ ပိူဝ်ႈလႆႈယုမ်ႇယမ်ထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ယႃႇပေၵႂႃႇယုမ်ႇၸဝ်ႈမျၢတ်ႈပႃးၼႆႉပႃးၼႃႈ ယုမ်ႇၸႂ်ယုမ်ႇတူဝ်ၸဝ်ႈၵဝ်ႇမၼ်း ႁဵတ်းလီႁဵတ်းမျၢတ်ႈၼၼ်ႉၵေႃႈ ပေႃးဝၼ်းႁဝ်းတၢႆမႃးၼႆၵေႃႈ ၽႂ်ဢမ်ႇၸၢင်ႈၸွႆႈသင်ႁဝ်း၊ မီးႁဝ်းတူဝ်ၸဝ်ႈၵဝ်ႇမၼ်း ၸွႆႈတူဝ်ၸဝ်ႈၵဝ်ႇမၼ်းၵွႆးၼႃႇ။ ဢၼ်ၼႆႉ ၼင်ႇႁိုဝ်တေလႆႈပူၼ်ႉတုၵ်ႉထိုင်သုၵ်း တေလႆႈႁွတ်ႈၼိပ်ႉပၢၼ်ႇၼၼ်ႉ ဢၼ်လႆႈမႃးပၢင်ပွႆးၵေႃႈလီ ဢမ်ႇလႆႈမႃးၵေႃႈလီ၊ မၢင်ၵေႃႉၵေႃႈၶီ မၢင်ၵေႃႉၵေႃႈၶူမ် မၢင်ၵေႃႉၵေႃႈၸူမ်း မၢင်ၵေႃႉၵေႃႈႁႆႈ မီးၵူႈလဵၼ်းၵူႈလၢႆးၼေႃႈ။ ၽီသူင်ၽီမၢၼ်းၵေႃႈ ၶွႆႁဝ်းၼႃႇ ဢလႃးပွႆးၶိုၼ်းတႄႉၼႆႉ ၸႂ်ႁဝ်း ထူၺ်ႈၸဝ်ႈမွၵ်ႇဢႃႈ ၵပ်းမႃးၵႆႈ ၸႂ်မၼ်းသၢပ်ႇသႅဝ် ၵူၼ်းပဵၼ်ၽုၼ်ႇမႅင် ပဵၼ်ဝတ်းပဵၼ်ဢၼ်မႃးလၢႆဝၼ်းဢႃႈ။ ပေႃးပဵၼ်ဝၼ်းၵိူတ်ႇ မၼ်းပဵၼ်ၼႆၵူႈပီဢႃႈ။ ပေႃးသမ်ႉ ဢူဝ်ႈ ၸဵပ်းတွင်ႉၸဵပ်းလိူဝ်ႁႅင်းၼႃႇ မၼ်းပဵၼ်ဢၼ်လွင်ႈၸႂ်ၸၢမ်းၸႂ်ၵူႈမဵဝ်းမဵဝ်း။ ၵေႃႈ ၵွႆးၵႃႈ ႁဝ်းၵေႃႈ ၶၼ်ႇတီႇပႃႇရမီႇ သၢင်ႈၵုသူဝ်ႇၼေႃႈ။ ၼင်ႇႁိုဝ်ပူၼ်ႉတုၵ်ႉထိုင်သုၵ်း ၼၼ်ႉၵေႃႈ ဝူတ်ႈၸႂ် သႃႇထု ဢၼုမေႃးတၼႃႇ ၵူႈၵေႃႉၵူႈၵူၼ်း။ ဢၼ်ႁဝ်းလႆႈလူၼ်ႉလႆႈလိူဝ် သူလႆႈလၢတ်ႈလႆႈထႃႈလႆႈဝႃႈလႆႈ ႁၢင်ႈၸိူဝ်းၼၼ်ႉၵေႃႈ သူယႃႇပေၸဵပ်းၸႂ် ယႃႇပေတိုဝ်ႉၽိတ်းတိုဝ်ႉမႆး။ ဢၼ်သူဝႃႈမႃးၼႆႉၵေႃႈ ႁဝ်းၵေႃႈဢမ်ႇၸဵပ်းၸႂ်ၼႃႇ။ ဢၼ်ႁဝ်းဝႃႈၵႂႃႇၼႆႉၵေႃႈ သူၵေႃႈ ၸွမ်းၼႃႈၶႂၢင်ႉပၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆႉ မူတ်းပွတ်းလွတ်ႈသေ ႁဝ်းလၢင်ႉဝႃႈ သူမူတ်းၼႃႇ။ ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး ဢၼ်လီငၢမ်း လၢင်ႉပႅတ်ႈပီၵဝ်ႇ ဢဝ်ပီမႂ်ႇ ဢဝ်ၸႂ်မႂ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း။ ႁဝ်းၸဝ်ႈဝုၼ်းၸုမ်ႉၵေႃႈတေ ယုၵ်ႉၸိတ်ႉယုၵ်ႉၸႂ် ယုၵ်ႉယွင်ႈႁွင်ႉသုင် ပဵၼ်ႁူင်ႇပဵၼ်ႁၢမ်သူၼႃႇ ႁူင်ႇတၢင်းၼႃႈ ႁူင်ႇတၢင်းလင် ႁဝ်းတေၶတ်းၸႂ်မၼ်း ပေႃးပူၼ်ႉတုၵ်ႉထိုင်သုၵ်း မိူၼ်ၼင်ႇၸဝ်ႈၽြႃးပဵၼ်ၸဝ်ႈ သင်ႇသွၼ်ဝႆႉၸိူဝ်းၼၼ်ႉ။ ၵွပ်ႈပိူဝ်ႈ ဢႃႇယုဢသၢၵ်ႈ ၵႄႇၼိူဝ်ႉႁိူဝ်ႉတူဝ်မႃး တေယူႇလၢႆပီ ဢမ်ႇၸွမ်းႁူႉလႆႈ။ ၸိူင်ႉၼၼ်ၼႆႉ တြႃးမီးသၢမ်ၶေႃႈၵူၺ်းၼႃႇ။ ငိူင်ႉဝႄႈၵၢၼ်မိူၵ်ႈ ဝႃႈလႄႈ လိူၵ်ႈႁဵတ်းၵၢၼ်လီ သီမၼေႃးႁူဝ်ၸႂ် ႁႂ်ႈၸိုၼ်ႈၸၢင်ႇ ၸင်ႇႁွတ်ႈၼိပ်ႉပၢၼ်ႇဢမ်ႇႁၢင်ႉ လေႃးၽဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ တေႃးသၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ မေႃးႁၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီလိူတ်ႇမႆႈ ယႃႇယႃလေႃးၽ ပဵၼ်လူႇတၢၼ်းတႃႇၼ ယႃႇယႃတေႃးသ ပဵၼ်သိၼ်သီႇလ ယႃႇယႃမေႃးႁ ဢဝိၸ်ႉၸႃႇ ပဵၼ်ၽႃႇဝၼႃႇ ဝိပသ်သၼႃႇၼႆယဝ်ႉ။ တႃႇၼလီၵွပ်ႈၸႂ် သိၼ်သႂ်ၵွပ်ႈသတိ သမႃႇထိမၼ်ႈၵိုမ်း ၵွပ်ႈၸူၼ်ႉပႅတ်ႈၵိလေႇသႃႇ ၼိပ်ႉပႃႇၼပိတ်ႉၸယေႃး ႁေႃးတု။